ၼႆႉ မီးတႃႇလႆႈၶၢဝ်းလႅၼ် တၢင်းၼွၵ်ႈၽၢၵ်ႇၽႃႇသိူဝ် မီးတႃႇလႆႈၶၢဝ်းလႅၼ်ၼေႃႈ ႁၵ်ႉၼေႃႈ။ တီႈလိူဝ်ပၢႆၶၢဝ်ႇ တီႈလိူဝ်ပၢႆၶၢဝ်ႇ မႃးတီႈလိူဝ် ၶႃႈ မႃးတီႈလိူဝ်ပၢႆၶႃႈယဝ်ႉ ပီႈဢၼ်ၵႅဝ်ႈၸမ်လၢတ်ႈၶႃႈ။ ၼႆႉမႄႈၸၢင်ႈၶမ်းဢၼ်ၼၼ်ႉၼႃႇ ပိူၼ်ႈသၢင်ႈထိုင်ၼုင်ႈသၢင်ႇလမ်လမ် ပီႈႁၢင်ႈတႃႇတႄႉ ပိူၼ်ႈပေႃးမိူဝ်းဢဝ်ၸၢၵ်ႇၶိုၼ်းဢဝ်ပႆပဵၼ်ၼႃႇ တွၼ်ႈၽူဝ်တွၼ်ႈႁိူၼ်းၼေႃႈ ပဵၼ်ၼေႃႈ ဢူဝ်း ပၢတ်ႈဢူဝ်းလဵင်ႉၼၼ်ႉၼႃႇ တႃႇႁႃပဵၼ်ၵၼ်လႃႈၼႆ ၼႆႉၼႆႉၵေႃႈ သူၼေႃႈ ၸွင်ႇဝႃႈႁိုဝ်လႃႇ ၵေႃႈၼႆႉၼႃႇၼေႃႈ။ ၼႆႉၼႆႉ ပၢင်ပွတ်း ၼႆႉၼႆႉ ပၢင်ပွတ်း တွၼ်ႈထွၼ်ယၢၼ်ၶၢတ်ႇႁိူၼ်း လုၵ်ႈၸၢႆးဢိတ်းၵူၼ်းဢိူၺ်း ပီႈဢွၼ်ႇတွၼ်ႈတႃႇၶႃႈ ဢွၼ်ႇတွၼ်ႈၶိုၼ်းၼႆႉ ပဵၼ်ၼေႃႈ ၸွင်ႇတၢင်းၶမ်းလုၵ်ႈဢွၼ်ႇ ပီႈ မီးမဵတ်ႉတႃႇတၢင်ႇၼႆႉ ႁၵ်ႉလၢႆၵူၼ်းမီးၵူၼ်းၽၢၼ်။ ဢၼ်ၼႆႉၼႆႉ မၼ်းၸဝ်ႈဢဝ်မိူဝ်းၼေႃႈၶႃႈ လႆႈတီႈႁၵ်ႉဢဝ်ၵုင်ႇၵုၼ်းၼိူဝ်ႉတီႈၶႃႈ ပီႈၼွင်ႉဢိူၺ်းၼေႃႈ။ ပဵၼ်ဝၢၼ်ႈပဵၼ်မိူင်း ဢၼ်ၼၼ်ႉယူႇၶႃႈၼႆႉ။ ငၢၼ်းႁၢင်ႈဢီႈၼွင်ႉၶမ်းဢိူၺ်း ငၢၼ်းႁၢင်ႈဢီႈၼွင်ႉၶမ်းဢိူၺ်း ပေႃးၼွင်ႉတၵ်းၶၼ်မိူဝ်း ပႃးသူၼေႃႈ တၵ်းၸႂ်ႁဵၼ်းတူပ်းပေႃးတူပ်းလဵဝ်တီႈ လွၼ်ႉၶၢႆမေႃႈၶၢႆၵႅင် တွၼ်ႈမိူဝ်းထၢင်ႇဝႃႈ ၶွင် ၼႆႉၼႆႉ ၼွင်ႉဢိူၺ်း ၸဝ်ႈၼွင်ႉပီႈတႄႉ ၽွမ်ႉၽွမ်ႉၵျေႃႇၵျေႃႇ ၸဝ်ႈၼွင်ႉပီႈတႄႉ ၽွမ်ႉၽွမ်ႉၵျေႃႇၵျေႃႇ ၼွၼ်းၼုမ်ႇ ပေႃးႁပ်ႉလုၵ်ႈတၢႆ ၶိုၼ်ႈတၢင်းပီႈဢိူၺ်း ၼွင်ႉၶႃႈၼႆႉ ပီႈတႄႉ ယွၼ်းတေႃႇထၢမ်တႃႇ ပတိၵတိပႃႇ လုၵ်ႈတၢႆ ပိူၼ်ႈပွႆႇလဵဝ်ပီႈ ဢဝ်တႄႉ ၸွင်ႇႁၵ်ႉပီႈ ၸွင်ႇယၵ်ႉၶွင်မိူဝ်ႈၼၢင်း လႄႈမႃးၽႅဝ်ပွႆး။ ၼၢင်းဢိူၺ်း ယၢမ်းၸိူင်ႉႁိုဝ်ၼႆ ယိင်းမေႃယၢၼ်ပိူင်ႁိူၼ်းပိူင်ယေး ၼွင်ႉယေးပီမႃးၼၼ်ႉ ၸင်ႇမီးသင်ၸႃႉ ၵူၼ်းၽူႈၵူၼ်းမိူင်း ၼွင်ႉၶႃႈ ပီဝၢင်းလႄႈ တွင်ႈတၢၼ်ႇၼႃႇ ၼၼ်ႉ ပႃႇယၢၼ်ပဵၼ်မႃးၼႆႉ ပီၼိုင်ႈသင်ၵႂၢမ်း မႃးတႆးၵႂၢမ်း ယိင်းၼွင်ႉဢၼ်သင်ၵႂၢမ်း မႃးတႆးၵႂၢမ်း ႁႂ်ႈသင်ၵေႃႈ သူၵေႃႈ ပီႈၼွင်ႉလႄႈၵေႃႈ ပိူၼ်ႈပဵၼ်ၵူၼ်းၽၢၼ်ၼႃႇ ပိူၼ်ႈဢဝ်တေႃႇတၢင်းၼႃႇ ၵေႃႈပီႈၼွင်ႉတၢင်းမၼ်းၼႃႇၼေႃႈ ၼွင်ႉၼေႃႈ။ ၼွင်ႉသၢင်ႇၶမ်းသမ်ႉဝႃႈၼေႃႈ ဢၼ်ၼႆႉ ပေႃးပီႈသၢင်ႇၼုင်ႈၶဝ်ၵိၼ်သမ်ႉဝႃႈမၵ်ႉ ပေႃးၼွင်ႉသၢင်ႇၶမ်းၵိၼ်သမ်ႉဝႃႈႁိတ်ႉၶႃႈလႃႇၼႆ။ ၼွင်ႉယိင်းၶဝ်လႆႈၽၢတ်ႇၼၼ်ႉၽၢတ်ႇၼႆႉ ၽၢတ်ႇၸဝ်ႈၽၢတ်ႇၽူဝ်ၽၢတ်ႇလုၵ်ႈၽၢတ်ႇလၢၼ်ၼႆႉ ၶဝ်တင်းမီးလိူၼ်ပၢႆ 3 ဝၼ်းမိူဝ်ႈၼႆႉၶႃႈ ပီႈသၢင်ႇၼုင်ႈဢိူၺ်းၼႆႉ။ ဢၼ်ပီႈသၢင်ႇၼုင်ႈလၢတ်ႈမႃးၼႆႉ ၼွင်ႉသၢင်ႇၶမ်းႁၵ်ႉၶႃႈၶူႈၶေႃႈၶႃႈၼႆႉ။ ၵူၺ်းၼႃႇ ပီႈသၢင်ႇၼုင်ႈၶဝ်တေမႃးၶဝ်တင်း 13 ၶမ်ႈလႄႈ 14 ၶမ်ႈ ၶဝ်တင်း 2 ဝၼ်းၼႆႉ ႁိုဝ်လႄႈ ပီႈဢဝ်လုၵ်ႈၶိင်ႇလုၵ်ႈယၢမ်းၶႃႈလႃႇၼႆႉ။ ၵူၺ်းၼႃႇၶႃႈၼႆႉ ပေႃးၶႂ်ႈႁူႉၸႂ်ပိူၼ်ႈ ထၢမ်ၸႂ်ႁဝ်းၶႃႈလႄႈပီႈ။ ဢၼ်ၼၼ်ႉၼႆႉ ႁဝ်းၼၼ်ႉယူႇဝၢၼ်ႈၼွၵ်ႈၼႃးတၢင်းၼႃႇ ၸိုဝ်ႈဝႃႈၼေႃႈ ႁဝ်းၼၼ်ႉမီးၽူဝ်မီးတၢင်း မီးလုၵ်ႈမီးသင်ၼႆႉ ပိူၼ်ႈၼႆႉ တေမႃးတွင်းပိူၼ်ႈၵၼ်ၼၼ်ႉလႄႈၼေႃႈ။ တေလႆႈယိၼ်းၶၢဝ်ႇၼွင်ႉသၢင်ႇၶမ်းၶဝ်မႃးလႄႈ မႃးၵူၼ်းၸႂ်လႆႈ ထၢင်ႇတီႈတုၵ်ႉၵႄႇၸႃႉၼႆၼႆႉ မႃးလႆႈ ၵွႆးၵၼ်လႄႈၼေႃႈ တေမႃးၵွၼ်ႇ။ ၼႂ်းတီႈမိူင်းၸိူဝ်းၼႆႉ တေမၼ်းပႆၶၼၢတ်ႈပီၼႆႉ ၼွင်ႉယိင်းၶဝ်ၼႆႉ ဢွၵ်ႇႁိူၼ်းမႃးႁိုင်ၵၼ်ၼႆႉ ၼွင်ႉပၼ်ၶၢဝ်ႇမိူဝ်းတၢင်းႁိူၼ်းတၢင်းယေးၶႃႈပီၼႆႉ။ ပေႃးဝႃႈၼၼ်ႉ ၸဝ်ႈႁဝ်းၶႃႈမီးယူႇတႄႉပီၼႆႉ ဢမ်ႇတၢပ်ႈႁႂ်ႈၼွင်ႉၶဝ်ၶဝ်ႈမႃးၼၼ်ႉ ပီႈသၢင်ႇၼုင်ႈၶဝ်ၶႃႈ ပီႈသၢင်ႇၼုင်ႈၶဝ်လူဝ်ႇမႃးဢဝ်တူၺ်း ၵူၺ်းၼွင်ႉသၢင်ႇၶမ်းၵွၼ်ႇ ႁဵတ်းလႆႈၼႆ ၼွင်ႉၶဝ်လႆႈမႃးၶႃႈလႃႈ ပေႃးၼၼ်။ ၼေႃႈ ၵႂႃႇမႃးလႆႈ ၵႂႃႇလႆႈၼေႃႈ လႆႈၶိုၼ်းမိူဝ်းယူႇၸွမ်းပီႈဢႃႈၼႃႈ လႆႈၶိုၼ်းမိူဝ်းယူႇၸွမ်းပီႈၼႃႈ ၼေႃႈ ဝႃႈလႆႈတီႈဝႃႈ မိူဝ်းယူႇၸွမ်းၸဝ်ႈၸွမ်းၽူဝ်လႆႈၶႃႈ ပီႈၵေႃႈထွမ်ႇတူၺ်းၶႃႈလႄႈ ယွၼ်ႉသင်လႄႈ ၽၢၵ်ႇဝႆႉမႃးလိူၼ်ပၢႆလႄႈ ၼွင်ႉယိင်းတေယူႇၸွမ်းပီႈသၢင်ႇၼုင်ႈၶႃႈၼေႃႈ ယွၼ်ႉသင်လႄႈ ယွၼ်ႉယၢပ်ႇၶႃႈ ပီႈၼႆႉၼႆႉ ႁႂ်ႈႁူႉၸႂ်ပဵၼ်ၶၢင်ႈၸႂ်ႁဝ်းၶႃႈ ပီႈၼႆႉ တႃႇတေဝႃႈ ၵိုင်ႉၵၢင်ႉၵိၼ်ၼႆလႄႈ ၵိုင်ႉၵၢင်ႉၵႅၼ်ႇၵေႃႈ ၼွင်ႉယိင်းပဵၼ်လႆႈၼႆ တၢင်းလုၵ်ႈတၢင်းၸိုင်ႈၵေႃႈ ၼွင်ႉယိင်းႁဝ်းလႆႈလူသေဝႃႈၼေႃႈ ပိူၼ်ႈဝႃႈ ပိူၼ်ႈမႃးသေလႄႈ ၸၢင်ႈၼႆၶႃႈၼႃႈ ပီႈၵေႃႈထွမ်ႇတူၺ်းၶႃႈလႄႈ။ ဝႆႉၵွင်ႈၵွင်ႈၼႆႉ ဢၼ်ၼၼ်ႉ ၼႃႈႁိူၼ်းၽႂ်မွင်ၼႆႉ ပီႈၼွင်ႉၵေႃႈႁူႉၼေႃႈ တၢင်းၶမ်းၼေႃႈ။ ဝတ်ႉတီႈသၢမ်ၶမ်းမူႇလီႇ ဝတ်ႉတီႈသၢမ်ၶမ်းမူႇလီႇ ပၢၼ်ၸႄႈမူႇမႆႇ တႃႇသႂ်ႇမိူင်းၶွၼ်ႇ ၶမ်းၼႆႉတႃႇၼွၼ်းပေႃးလိုမ်း ၽၵ်းသူၵိုမ်းၵိုမ်း ပီႈလိုမ်းတၢင်းၼွႆႉ ဝတ်ႉတီႈတူဝ်သုင် ယၢင်ႇၶိူဝ်းပၢင်ႇပၢင်ႇ ဝႃႈၼႆ ပီႈႁဝ်းၸင်ႇပႃး ၵႃႈလုၵ်ႈမႄႈသင်ဝႃႈၼေႃႈ။ ၼႆႉၼႆႉ တၢင်းၶမ်းမိူဝ်ႈၼွင်ႉ ၼႆႉၼႆႉ တၢင်းၶမ်းမိူဝ်ႈၼွင်ႉ မိူဝ်ႈၼွင်ႉပီႈတမ်းမႃး တွင်ႈလႆႈမီးသေတိင်ႇၵွၼ်ႇ ၸႂ်ၶႃႈပီႈဢိူၺ်း ၸိူဝ်းပိၵ်ႉ ၸိူဝ်းတၢင်းႁႃလင် ဢၼ်ၼႃႈတွၼ်ႈၼုင်ႈပီႈႁဝ်းတႄႉ ဢၼ်တွၼ်ႈၼုင်ႈပီႈႁဝ်းတႄႉ သူတၼ်းသဵၼ်ႈၸႂ်သဵၼ်ႈၶေႃး တီႈၼႆႈၵဵပ်းဝႆႉၼႃႈပီႈ။ ပေႃးဝႃႈၼုင်ႈပီႈယၢၼ်ပိူင်လွႆး ၼွင်ႉၶမ်းၵေႃႈယၢၼ်ပိူင်လွႆး ၵေႃႈတွၼ်ႈၶၢင်းပီႈဢလၢင်း ဢဝ်မိူဝ်းၼႃႈပီႈ ဢဝ်မိူဝ်း။ ၼႆႉၼႆႉၼွင်ႉဢိူၺ်း ၼႆႉၼႆႉၼွင်ႉဢိူၺ်း ပီႈတႄႉႁၵ်ႉၼွင်ႉၼႃႇၼႃႇ ၵမ်ႇၽႃႇမိူင်းလုၵ်ႈမႆႉပီႈဢိူၺ်းၼေႃႈ ၸႂ်ပီႈမီးလုၵ်ႈမီးၵေႃႈ ဝၢင်းၸႂ်ပီႈ ဝၢင်းၼႃႇၶႃႈၶႃႈၼွင်ႉဢိူၺ်း။ ၶဝ်ဝႆႉပၼ်ၼွင်ႉတၢမ်မုၼ်ႇ ပီႈ ပဵၼ်လုၵ်ႈမေးပီႈၼုင်ႈသူ ပဵၼ်လုၵ်ႈမေးပီႈၼုင်ႈသူၼေႃႈ ႁၵ်ႉၼေႃႈ။ ႁဝ်းၵႃႈသေၼႃႈ ၵၢၼ်ၶမ်ႈမူၼ်းၼေႃႈ မူၼ်းၼၼ်ႉ မၼ်းမီးၼမ်ၼႃႇ။ ယႃႇၼႄၸၢမ်ၶမ်းဢိူၺ် ၼွင်ႉၶမ်းၼႆႉ တႄႇပီမႃးႁၼ်သူၼေႃႈ။ ယႃႇၼႄၸၢမ်ၶမ်းဢိူၺ် ၶမ်းၼႆႉ ပီၼုင်ႈမႃးႁၼ်သူ ၵိုင်ႇၵိုင်ႇပေႃးႁၢႆ ပၢၼ်တၢႆပေႃးၼိုင်ႈယဝ်ႉ ပေႃးတေဢိုမ်မႃးတိုၼ်းၼႂ်းၶေႃး ပေႃးၵႃႈၶဝ်ႈၵႂၢမ်းမၼ်းၼုၼ်ႉၶျေႃး ၼုၼ်ႉၶျေႃး ၼုၼ်ႉတွင်ႇ ၸွင်ႇႁိုဝ်လႃႇႁဝ်း ထၢမ်ၼေႃႈၼေႃႈ။ ၵူၺ်းၶႃႈ တီႈႁူႉယဝ်ႉၵေႃႈ ၶႃႈၸဝ်ႈၶႃႈ ၶဝ်မႃးၶႃႈလူးလႄႈ ဢၼ်ၼႆႉၵေႃႈ ၸဝ်ႈမႂ်ႇၼႆႉ ပဵၼ်ၵူၼ်းႁူႉၶႃႈၼႆၼေႃႈ။ ဝႃႈလႄႈ ၸိုဝ်ႈမၼ်းၵေႃႈ ၵဝ်လႄႈ ၵေႃႉမႂ်ႇၼႆႉ ၵႂႃႇၵၼ်ၼႆၵေႃႈ ၵဵဝ်ႇၶႃႈ တီႈႁူႉၼႆႉ ယွၼ်ႉပိူဝ်ႈၼႆႉၵေႃႈ သမ်ႉပေႃးၸၢင်ႈဝဵၼ်းလႅၼ်ႈၵႂႃႇၶႃႈၼႆ။ ယႃႇၼႄၸၢမ်ၶမ်းၼွင်ႉပီႈၼွင်ႉ ပီႈတႄႉၽၢတ်ႇၶႃႈ မႃးတႃႇလႃႇသေၼိၵ်ႈ ပေႃးၼုင်ႈမႃးပီႈၵႂႃႇလႄႈ ၸၢႆးဢိူၺ်း ၵႂႃႇလႄႈ ၸၢႆးဢိူၺ်း ၸိူဝ်းလႄႈတင်း လုၵ်ႈပႂ်ႉလုၵ်ႈပႃး ငႄႈငႄႈဢွၼ်ႇ ပွတ်းမႃးသၢင်ႈၼမ်ႉပုၵ်ႉ တၢတ်ႈၶဝ်ႈဝတ်ႉပွႆးပၢင်ၼေႃႈ။ ဢၼ်ၼႃႇ ၵႂႃႇၼုင်ႈပီႈႁဝ်းတႄႉ တွၼ်ႈၼႃႈသူၼေႃႈ၊ ဢၼ်ၵႂႃႇၼုင်ႈပီႈႁဝ်းတႄႉ တွၼ်ႈၼႃႈသူၼႃႈ ၵႂႃႇၼႃႈႁိူၼ်း ၵႆႉၶၢင်ႇၵႆႉၵိၼ်ၵႆႉမေႃး ၼုင်ႈၶျေႃးႁႂ်ႈပီႈဢိူၺ်း ၸၢႆးပီႈႁဝ်းဢဝ်မႃး ၸၢႆးပီႈႁဝ်းဢဝ်ပႃး။ ၼႆလႄႈၶႃႈ တွၼ်ႈၼႃႈဝၼ်းၵႄႈ ပီႈၼုင်ႈပႃး ပႃးမႄႈမႃးၵေႃႈ ပီႈၼုင်ႈသႂ်ႇၵူတ်ႉၶႃႈ ပီႈၼုင်ႈၼႆၼေႃႈ။ ၵေႃႈႁဝ်းမႃးၵူၼ်းမႃးၵဵဝ်ႇ ၵူၼ်းတႃႇလုၵ်ႈၼႆႉ ႁဝ်းမႃးၵဵဝ်ႇၼႆၵေႃႈ ၵူၼ်းႁဝ်းၵူၼ်းၸၢႆးသႂ်ႇၵူတ်ႉၶႃႈ ပီႈၼုင်ႈ။ ၼႄႇၼႄႇ ၸၢမ်ၶမ်းဢိူၺ်း ၼွင်ႉၶမ်းၼႆႉတႄႉ ဝႆႉပၼ်ပုၼ်ႈတႃႇ ၼႄႇယႃႇသႅင် ဢႃႇႁၢၼ်တၢၼ်ႇၶဵၼ်ယဵၼ်တေႃႇ ပွၵ်ႈပွၵ်ႈၵွင်ႈသႂ်ႇၶႃႈၵႃႈသူႇပီႈ ႁဝ်းမုၼ်ပၼ်ႇ မုၼ်ပၼ်ႇ ဝၼ်းၼႆႉပီႈမၼ်းၼႃႇ ပျေႃႇၼႃႇၼႃႇ ၸႂ်ၵေႃႈထူၼ်ႈၼႃႇၼႃႇ။ ၵၢင်မိူဝ်ႈလုၵ်ႈပီႈမႃးၵေႃႈမႃး ၵေႃႉလဵဝ်ၼိုင်ႈၵူၺ်းၼႃႇသူၼႃႇ၊ ၵေႃႉလဵဝ်ၼိုင်ႈၵေႃႈမိူဝ်း ၵေႃႉလဵဝ်ၼိုင်ႈၵူၺ်းဢေႃႈၼေႃႈ ယုမ်ႉလွႆဢႃႈ ပၢင်ပွတ်းဢွၼ်ႇ ပီႈၼွင်ႉမီးၵေႃႉၸွမ်းလင် ၶဝ်မီးၵေႃႉၸွမ်းလင် ၼႃႇသူၼႃႇသူၼႃႇ။ ဢၼ်ဝႃႈ ပေႃးမႃးၵေႃႈမႃး ၵေႃႉလဵဝ်မိူဝ်းၵေႃႈမိူဝ်း ၵေႃႉလဵဝ်မီးၵူၼ်းၸွမ်းလင် ဝႃႈၼၼ်လႄႈ ဢၼ်ၼၼ်ႉၵေႃႈ လုၵ်ႈမေး တီႈႁဝ်းၶဝ်ၵေႃႈ ၶဝ်သင်ႇၵေႇ တီႈႁဝ်းၶဝ် တီႈႁဝ်းၶဝ်ၵေႃႈ ၶီႇၸွမ်းလင်ၶႃႈယူႇၼေႃႈၼႆ။ ပေႃးမီးၵၢၼ်တၢင်းၵေႃႈ မီးၵူၼ်းၸွမ်းလင်ၼၼ်ႉၶႃႈၼႃႇတီႈ။ ၼႆႉၼႆႉ ၸၢမ်ၶမ်းၼၼ်ႉ ၼွင်ႉၼုင်ႈပီႈႁဝ်းတႄႉ ၶဝ်ပဵၼ်လုၵ်ႈမေးၵူၼ်းၽၢၼ်ၼႃႇသူ ႁဵတ်းၼႂ်းၵိၼ်ၵၢၼ်တေႃးၸႃး ႁဵတ်းၼႃးလိၼ်ထႆၼႂ်းပီဝၼ်းၶိုၼ်း ယိင်းလိူဝ်ႁႃၶႄႇႁႃၶိုၼ်းယဝ်ႉၼေႃႈ ပၢင်ပၢင်ပီ ႁဝ်းတႄႉဢမ်ႇသမ်ႉမီးလူတ်ႉၵႃးလႄႈ ၸႂ်ၵေႇမိူၼ်ၼွင်ႉႁဝ်း။ မီးလူတ်ႉမီးၵႃး မီးသၢႆၵေႇ သမ်ႉမႃးပၼ် ပၼ်လုၵ်ႈပၢၼ်ၼႆႉ မႃးၵိၼ်မႃးလူႇလႄႈၵွၼ်ႇ ပီႈၼွင်ႉၼႆႉ ပေႃးဝႃႈၸၢတ်ႈၵွၼ်ႇမႃးၼႃႇ ပေႃးၸၢတ်ႈၼႆႉ ႁဵတ်းလႆႈၸၢတ်ႈၼႃႈမႃးလႄႈၼႃႇ ပီႈၼွင်ႉၼႃႇ ဝႆႉသတိၶႃႈၼႃႇ။ ယၢမ်းၼႆႉ ပၢင်ၵွတ်ႇၵေႃႈ ထွတ်ႇယၢၼ်ၶၢမ်ႈႁူင်းလုၵ်ႈၸၢႆး ပိူၼ်ႈပီႈ ၼုင်ႈတႄႉ တေလႆႈၶွႆႈပီႈၶွႆႈၼွင်ႉ ၸိူဝ်းၼၼ်ႉၵူၺ်းၵႃႈ ဢမ်ႇပျေႃႇ ဢမ်ႇပျေႃႇ ငဝ်ႈဝႃႈႁၢဝ်ငဝ်ႈ ပေႃးၼွင်ႉမိူဝ်းပႅတ်ႈႁဝ်းတႄႉၼေႃႈ ပီႈၼုင်ႈၸၢင်ႈတၢႆပႅတ်ႈႁၢင်ႈဢႃႈၵူၺ်း။ ႁၼ်လင်ဝၼ်းၵေႃႈဝႃႈ ပေႃးတၢင်ႇၶမ်းလူင်းမႃး တေတၢႆယဝ်ႉၼေႃႈ၊ တၢင်ႇၶမ်းၽၢတ်ႇၶူဝ်မႃး လိူင်ပၢႆလမ်ႇတၢႆၼႆ ၵေႃႈပဵၼ်ၸႂ်ပီႈၼွင်ႉၶဝ်ၵၼ်ၼေႃႈၼႆ။ ၼႆႉၼႆႉ ၸၢမ်ၶမ်းဢိူၺ်း ၼွင်ႉၶမ်းၼႆႉတႄႉ ထၢင်ႇၸိူင်ႉမဵဝ်းငၢႆႈ တႃႇတီႈပေႃးၶႂ်ႈဢဝ် ၼွင်ႉၸွမ်ၶွင်ပီႈဢွၵ်ႇလႄႈ ၼႆႉၼႆႉ ၼွင်ႉဢိူၺ်း ၶမ်းၼႆႉ ထၢင်ႇၸိူင်ႉမဵဝ်းငၢႆႈ တႃႇတီႈပေႃးၶႂ်ႈဢဝ် ၸၢမ်ၶမ်း ၼွင်ႉၸွမ်ၶွင်ပီႈဢွၵ်ႇလႄႈ ပဵၼ်ၼႆႉ ပဵၼ်သေၸဝ်ႈၵေႇ ဢဝ်ၵေႇတႄႉ ဢမ်ႇၸႂ်ႈ ဝႄႈၵၢၼ်လုင်းပီႈၼႆႉ ပိူၼ်ႈလႆႈယၢင်ႈထၢင်ႇပွင် တၢင်းၵူၼ်းၵေႇၵူၼ်းၼႃႇပွႆး။ ၼၢင်းႁၢင်ႈလီယုမ်ႇလွႆးပီႈဢိူၺ်းၼေႃႈ၊ ၼၢင်းႁၢင်ႈလီယုမ်ႇလွႆးပီႈဢိူၺ်းၼေႃႈ၊ ၶိူဝ်းလုၵ်ႈမေးပႄႉပႃႇယႃႇ ပီႈဢမ်ႇမဝ် ဢမ်ႇမဝ်ႁၼ်တီႈမၼ်းတီႈလႂ်။ ပေႃးဝႃႈသူႁၵ်ႉႁဝ်းၵေႃႈ တၢင်းသဵင်ႈၵႃႈသဵင်ႈၵူၼ်းမၢၼ်ႇမၢၼ်ႇ ဢမ်ႇၵမ်လွႆးပိူၼ်ႈမိူဝ်ႈၵႆ။ လႆႈထုၵ်ႇၼွင်ႉယိင်း ပီႈၵုၼ်မွၵ်ႇ ၶိုၼ်းလၢတ်ႈမႃးပၼ် ၶႂ်ႈလွင်ႈႁၢင်ႈလွင်ႈတႅၼ်း ပီႈယၢမ်းဢီႈၼွင်ႉ ၼွင်ႉယၢမ်းဢီႈပီႈယႃႇ ႁၢင်ႈၵူၼ်းၼႃႈတီႈငိုၼ်းၼႃႈ ၶွင်ပီႈၶိုၼ်းလႃႈ လွၵ်ႇၼႄပီႈလွႆးလွႆး လွၵ်ႇၼႄပီႈလႆႈပွႆး။ ၼႆႉၼွင်ႉပီႈၼူတႄႉ ပေႃးတေလၢတ်ႈ ၵႃႈယႂ်ႇသႂ်ႇထူၼ်ႈၼၼ်ႉၼႃႇ။ ၼႆႉၼွင်ႉပီႈၼူတႄႉ ပေႃးတေလၢတ်ႈ ၵႃႈယႂ်ႇသႂ်ႇထူၼ်ႈၼၼ်ႉၼႃႇ။ ၼႆႉၶႃႈၼွင်ႉဢွၼ်ႇပီႈဢမ်ႇမွၼ်း ၼႂ်းၵူၼ်းၸႂ်ၵူၼ်းၶေႃၼွင်ႉ ၶမ်ႈၼၼ်ႉၵႂႃႇ တၢမ်ႇမိူဝ်ႈသႅင်ၽၵ်းတၵ်း ၸႂ်လႆႈၽၵ်းၼွႆႉ။ ၼၢင်းႁၢင်ႈလီယုမ်ႇလွႆးပီႈဢိူၺ်းၼေႃႈ၊ ၼၢင်းႁၢင်ႈလီယုမ်ႇလွႆးပီႈဢိူၺ်းၼေႃႈ၊ ၵွၼ်ႇၵွၼ်ႇၼႆႉ သူလၢတ်ႈမႃးလူး သူႁၵ်ႉသူပဵင်းၸႂ် ပိူၼ်ႈမၢၼ်ႇမၢၼ်ႇ ၼႆႉၼႃႇၼွၼ်း သၢမ်ၼႆႉမိူင်း ပိူၼ်ႈဢိူၺ်းပီႈႁဝ်းပႄႉတုင်း ႁဝ်းပႄႉတုင်း ႁဝ်း သူၼွင်ႉယိင်းယႃႇပေလႆႈတင်းၼႃႈယုင်ႈဢဝ် ၶမ်ႈၼႆႉ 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 ၼွင်ႉၵေႃႈ တွင်ႈႁပ်ႉပီႈၼွင်ႉ ၼွင်ႉၼွင်ႉ ပီႈၵေႃႈ ပီႈႁပ်ႉၼွင်ႉၼႆ တွင်ႈႁပ်ႉပီႈတႄႉ ပီႈတႄႉၼႆ ၼႆၵေႃႈ ပီႈတႄႉၼႆၵေႃႈ ယႃႇတွပ်ႇမႃးလႄႈ ၶိုၼ်းၵၼ်ၼႆ ၼွင်ႉၼႃႇ။ တၢင်းႁၵ်ႉၸဝ်ႈႁိူၼ်းမႄႈႁိူၼ်းပိူၼ်ႈ မၼ်းယူႇမႃး မၼ်းသႃႇၶႃႈလႃႈ ပီႈၼႆႉ ပၢၼ်မႃးပၢၼ်သႃႇ ၵေႃႈပိူၼ်ႈလဵၵ်ႉၵၼ် ၶူဝ်းယုင်ႈၵၼ် ႁူႉမႃးလၢႆၶႃႈ ပီႈၼႆႉ ပေႃးႁဝ်းမီးႁၵ်ႉၵၼ်ၼႆ ၵၼ်ၶူဝ်းႁၵ်ႉၵၼ် ႁူႉႁွင်ႉဢဝ်ၼႆၶႃႈၼႃႈ ပီႈၼႆႉၼေႃႈ။ ယွၼ်ႉၼၼ် ပီႈၸၢႆးသၢင်ႇႁုင်ဝႃႈ ၼွင်ႉသၢင်ႇၶမ်း ယႃႇပေမိူဝ်းယူႇႁွမ်းၸွမ်း ပီႈၸၢႆးသၢင်ႇႁုင်ၶဝ်လႄႈ မၼ်းၼႆႉ ၼွင်ႉၵေႃႈ ယၢပ်ႇယၢပ်ႇၶႃႈ တီႈပႃးထၢမ်တူၺ်းၶႃႈလႄႈ ပေႃးဝႃႈ သၢင်ႇတၢင်းၼၼ်ႉ ၼွင်ႉၼၢင်းယိင်းႁဝ်းၼႆႉၼႆႉ ၵူႈမႆႈၸွင်ႇဢဝ်ၵႂႃႇ ၵူႈယၢပ်ႇၸွင်ႇဢဝ်ၽူဝ်ၼႆၶႃႈၼႃႈ ပီႈၼႆႉၼေႃႈ။ ယူႇႁွမ်းၸွမ်းၸဝ်ႈၸွမ်းၽူဝ်မႃး ၶၢဝ်းတၢင်း 14 15 ပီလႄႈ ၶိုၼ်းၵႂႃႇမႃးႁၼ် ပီႈၸၢႆးၼုင်ႈၶဝ်လႄႈ ပႅတ်ႈၸဝ်ႈပႅတ်ႈၽူဝ်မႃးၵႂႃႇၼႆၵေႃႈ ၶိုၼ်းၵႂႃႇမႃးႁၼ် ပီႈၸၢႆးၼုင်ႈၶဝ်လႄႈ ပႅတ်ႈၸဝ်ႈပႅတ်ႈၽူဝ်ၵႂႃႇၼႆၵေႃႈၼႆ ၵူၺ်းဢၼ်ၼႆႉ ႁဝ်းလႆႈဢဝ်ၽူဝ်ၼွႆႉတႄႉၵေႃႈမီးၵေႃႈ ဢမ်ႇမီးၵေႃႈ ၸၢမ်းတူၺ်းၵႂႃႇၼႆ ၵူၼ်းၸၢႆးဢဝ်မေးၼွႆႉတႄႉ ၼမ်ၼႃႇၶႃႈ၊ မေးဢဝ်ၽူဝ်ၼွႆႉတႄႉ ဢမ်ႇမီးၼႆ။ ၵူၺ်းဝႃႈ ဢၼ်ဢမ်ႇမီးၼၼ်ႉ ၼင်ႇႁိုဝ်ပေႃးတေမီးၼၼ်ႉၼႆ သၢမ်ၶမ်းတေၸၢမ်းတူၺ်းၵႂႃႇ ႁႂ်ႈၼွင်ႉၶဝ် ပႅတ်ႈၸဝ်ႈပႅတ်ႈၽူဝ်တႄႉ ဢမ်ႇပႅတ်ႈၶႃႈပီႈ ဢမ်ႇပႅတ်ႈၶႃႈ၊ 10 ၵေႃႈဢမ်ႇပႅတ်ႈ 20 ၵေႃႈဢမ်ႇပႅတ်ႈၶႃႈပီႈၼႆၼေႃႈ။ သင်ၸိူဝ်ႉဝႃႈ ဝၼ်းၼွင်ႉသၢမ်ၶမ်းပႅတ်ႈၼၼ်ႉၼႆ ပေႃးသဵင်ႈထၢင်ႇလႄႈ ပႅတ်ႈယဝ်ႉ ဢဝ်ပႅတ်ႈမႃးလႄႈ ၼွင်ႉၸွင်ႇပႅတ်ႈၼႆ ၵေႃႈထၢမ်တူၺ်းၶႃႈၼႃႈ။ ၼႆ ပီႈဢိူၺ်း ၼႆၼႆႉ လီၵေႃႈ ၸူဝ်ႈမႄႈၸူဝ်ႈၶမ်း လီၵေႃႈ မႃးၽူႈၵၢင်ႈလၢတ်ႈ မႃးၼုၵ်ႉပႅတ်ႈဝႆႉၶႃႈၼႃႈ ပီႈၼွင်ႉဢိူၺ်း တၢင်းတူၺ်းၶႃႈၼႆႉၼႆႉ။ ဢၼ်ၼႆႉ ယွၼ်ႉပိူဝ်ႈပိူၼ်ႈမႃးဝႃႈ ႁဝ်းပဵၼ်မႄႈႁိူၼ်းႁဝ်း ဝႃႈၼင်ႇၼၼ် ႁဝ်းၸႂ်ႈ ႁဝ်းတေၸႂ်ႈၼႆ ၽၢၵ်ႇၸဝ်ႈၽၢၵ်ႇၸူဝ်ႈမႃး ၶၢဝ်းတၢင်းလိူၼ်ပၢႆၼႆႉ ၶၼ်ၶုၵ်းၸႂ်ၽူဝ်ၵွင်ႈလိူဝ်တႄႉၼႃႇၼႆ ၶၵ်ႉၵၼ်ၵေႃႈ ဢမ်ႇလိူဝ်ၽူဝ်မေး ၸင်းၵၼ်ၵေႃႈ ဢမ်ႇလိူဝ်ၽူဝ်မေးၼႆႉ ၵေႃႈပီႈၼွင်ႉၶဝ် တေၽၢၵ်ႇမႃး မိူဝ်ႈဝႃးၼႆႉၵေႃႈ ဢမ်ႇပဵၼ်မႃးၼေႃႈ။ ၶႂ်ႈႁူႉၸႂ်ပိူၼ်ႈ ထၢင်ႇၸဝ်ႈၼႆ လၢတ်ႈတူၺ်းထႅင်ႈၵမ်းၶႃႈလႄႈ ပီႈ။ တႄႉ တၢင်းၶမၼႃႇ ၵႂႃႇထွမ်ႇၼႃႈပီႈၼႃႈ ၵႂႃႇထွမ်ႇလီလီ သိုပ်ႇယၢမ်းထွမ်ႇလီၼႃႈပီႈၼႃႈ ယႃႇပေၵၢင် ယႃႇပေမၢင်ႇ ယႃႇပေလိုမ်းၼႃႈပီႈၼႃႈ။ ဢၼ်ၼႆႉတႄႉ လၢတ်ႈၶႃႈလႄႈ ပီႈဢိူၺ်း ၼႆၼေႃႈ။ ၼႂ်းတွင်ႉၼႂ်းပုင်ႇၼႂ်းဢုမ်ၶဝ်ႈမၢၼ်ႇ ပီႈမႃး မႃးၵႂႃႇၼႆၵေႃႈ လၢတ်ႈၶႃႈလႄႈၼႆ။ ယွၼ်ႉပိူဝ်ႈဝႃႈ ပေႃးဝႃႈ ၸၢတ်ႈပၢၼ်ၼၢင်းယိင်းႁဝ်းၼႆႉၼႆ ပီႈဝႃႈ ၼၢင်းယိင်းလႄႇမိူင်းၼႆႉ ပဵၼ်လႆႈႁႃႉၼႆ ၼွင်ႉယိင်းမႃးလႄႇမိူင်းဝႃႈ မီးလွင်ႈမီးတၢင်းလႄႈ မႃးၶႃႈ ပီႈဢိူၺ်းၼႆ။ ၼွင်ႉယိင်း ၼွင်ႉယိင်းမႃးၼႆ ၼွင်ႉယိင်းၵေႃႈ ၵႂႃႇဢၼ်မႃးႁႃၸဝ်ႈႁႃၽူဝ် ၵေႃႈၵႃႈလဵင်ႉသၢင်ႈတၢင်းတေႃႇၶႃႈ ၶွၼ်ႉၸွမ်းမၢၵ်ႇၵွင်ႈၺႃးၵၼ်လႄႈ ၼွင်ႉယိင်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉၼႆၶႃႈ ပီႈဢိူၺ်းၼႆ။ ဝၼ်းမိူဝ်ႈၼႆႉ ပီႈၼုမ်ႇလၢတ်ႈမႃး ပီႈၼုမ်ႇၶဝ်ႁၵ်ႉၵေႃႈလၢတ်ႈ ဢမ်ႇႁၵ်ႉၵေႃႈလၢတ်ႈၶႃႈလႄႈ ဢမ်ႇၸႂ်ႈလႄႈ ၼွင်ႉယိင်းဢၼ်မႃးယၢၼ်မႃးၵေႃႈ မႃးလၢတ်ႈပႅတ်ႈၶဝ် ၸိူင်ႉၼႆၶႃႈ ပီႈဢိူၺ်းၼႆ။ သင်ၸိူဝ်ႉပီႈၼုမ်ႇၶဝ်ႁၵ်ႉၵေႃႈ ဢဝ်ၶႃႈၵႂႃႇၼႆ။ သင်ၸိူဝ်ႉဝႃႈ ဢမ်ႇဢဝ်လႄႈ ၼွင်ႉယိင်းၵေႃႈ မႃးယၢၼ်ၼႃႈႁိူၼ်းပႃႇယီႇပိူၼ်ႈ ယွၼ်ႉၼွင်ႉယိင်းပဵၼ်ၵူၼ်းလဵၼ်ႈမိူင်းၼႆၵေႃႈ ၼွင်ႉယိင်းဢမ်ႇၸႂ်ႈလႄႈဝႃႈၼႆ ၵႃႈပဵၼ်ၵူၼ်းၸၢႆးပၢၵ်ႇပႃႈလႃႉပၢၵ်ႇပၢၼ် ၼႂ်းၵမ်ႇၽႃႇလူင်ၼႆႉ ၵူၼ်းပႃႈလႃႉပၢၵ်ႇပၢႆသိုဝ်ႈၼႆ ၼွင်ႉယိင်းတေဢၢၼ်းႁူႉၸႂ်ၽူဝ် ၼွင်ႉယိင်းၵေႃႈ တေဝႄႉၼွင်ႉယိင်းၵွၼ်ႇဝႃႈ ၼိုင်ႈတၢင်းတႄႉၵေႃႈ ၶဝ်ႈၶေႃႈၼွင်ႉလႆႈၵွၼ်ႇဝႃႈၶႃႈ ပီႈၼွင်ႉဢိူၺ်းၼႆ။ ပဵၼ်ၸႂ်ၵေႃႈဝႃႈ ၵူၼ်းၸၢႆးၼုမ်ႇၵေႃႈ မီးၼွႆႉၶႃႈလႄႈ ပီႈဢိူၺ်းၼႆ။ ပေႃးဝႃႈ ၼၢင်းယိင်းႁဝ်း ၼွၼ်းၵွင်ၽူဝ်ၵေႃႈ ၸၢင်ႈမၼ်းပဵၼ်ၽွၼ်းၶႃႈလႃႇၼႆ ၼွင်ႉယိင်းၶႂ်ႈထၢမ်တူၺ်းၶႃႈ ပီႈဝႃႈလႃႈၵေႃႈ ၵူၼ်းၸၢႆးၼႆႉ ဢမ်ႇပဵၼ်ၸိူင်ႉၼၼ် ၼွင်ႉယိင်းတေထၢမ်သိုဝ်ႈသိုဝ်ႈ ၼၢင်းယိင်းႁဝ်း ၼွၼ်းၵွင်ၽူဝ်ၼွႆႉၼႆႉ ဢမ်ႇယူႇၸွမ်းလႆႈၶႃႈႁႃႉၼႆ ၶႂ်ႈဝႃႈၸိူင်ႉၼႆၶႃႈၼႆ။ တႄႉ ၼွင်ႉၵေႃႈ ၵေႃႈထၢမ်မႃးတူၺ်းၼႃႇ။ ၸႂ်ဢဝ် ၸႂ်ဢဝ် ၸၢင်ႈၶမ်းဝႆႉပၼ်သေ မေႃႁွမ် တႃလွမ်ယိူင်းၶျွင်း တႃလွမ်ယိူင်းၶျွင်း ၵေႃႈပဵၼ်လုင်းဢိူၺ်း ပီႈတႄႉ ဢမ်ႇပၼ်တိၼ်ပႆ ၵမ်းယွင်ႈ ၵမ်းယွင်ႈ လႆႈၵႂႃႇလႄႇ ႁႃၶဝ်ႈႁႃငိုၼ်းမၼ်းသေလႄႈ ၵိူတ်ႇၵႂႃႇ လွမ်လိူဝ်တၢင်း ၸဝ်ႈၽူၼ်သေၼေႃႈ ၼေႃႈ ယူႇၽႃႈတၢင်းလင်လူင်။ ၵေႃႈႁႃလဵင်ႉၽူဝ် သင်တေႁႃလဵင်ႉၽူဝ်ၶႃႈလႃႇ ၼႆႉႁႃဝႃႈ လီမိူဝ်ႈၵၢင်ၵေႃႈ လီၼၼ်ႉၵေႃႈ လဵင်ႉၽူဝ်လဵင်ႉၽူဝ်ၶႃႈလႃႇ တီႈၼႆႈၼေႃႈ။ ဢၼ်ၼႆႉ မႃးလဵင်ႉၽူဝ်ၶႃႈ ၵေႃႈပဵၼ်ၽူဝ်ၶႃႈလူးၼႆ။ ၼႆႉ မႄႈၸၢင်ႈၶမ်းဢိူၺ်း ၼွင်ႉမႄႈယိင်း ႁႃလဵင်ႉၵူၼ်းၸၢႆး ပဵၼ်တုၵ်ႉၶၼႅၼ်ႇၼႃႇ ပၢၵ်ႇၸပ်း ပၢၵ်ႇၶမ်း ၼွၵ်ႈၼိူဝ်ၵွၼ်ႇ သၢင်ႈတေႃႇၼိူဝ်ပီ လၵ်းၶမ်းဝၢၼ်ႈၶမ်းတိူင်း ပီၶမ်းဝၢၼ်ႈၶမ်းမိူင်း လႆႈၼွၼ်းငေႃႈတေႃႇတေႃႇ သိူဝ်မၢင်ႇ ပေႃးၵတ်းလၢင်ႉၼႃႈၼႃႈပႆ ၵေႃႈၶိုဝ်းပႃးၼၢဝ်။ ဢၼ်ၼႆႉတႄႉ ၶဝ်ႁၵ်ႉတႄႉတႄႉ ၸဝ်ႈၶႃႈလႃႇ ပဵၼ်ၵူၼ်းလူင်ၼႆႉ ၼင်ႇတႆးၼိုင်ႈသွင် ၼင်ႇတႆးဝႃႈ သိုပ်ႇယၢမ်းၵၼ်ၶိုၼ်ႈၼိုင်ႈၵႂႃႇၼႆႉ လွင်ႈဝႃႈ ႁႃလဵင်ႉၵူၼ်းၸၢႆး မီးၵူၼ်းၼွင်ႉယိင်းၶဝ်တႄႉလႄႈ ႁၵ်ႉၵၼ်ဢွၼ်မိူင်းလႄႈ ၼွင်ႉယိင်းၶဝ် ၶၢမ်ႇႁႆႈၶၢမ်ႇႁႃၼႆႉလႄႈ ႁႃလဵင်ႉပဵၼ်ပဵၼ်ၼင်ႇၶႃႈ ပီႈၼႆႉ ပီႈၸဝ်ႈလႆႈသွင်ႁႃၶႃႈဢေႃႈ။ ပေႃးဝႃႈပဵၼ်သဵင်သၢဝ်မူႇတိူင်းၼႆႉ ႁိူၼ်းပီႈၼုင်ႈတႄႉ သူဢိူဝ်ႈ၊ ပေႃးဝႃႈပဵၼ်သဵင်သၢဝ်မူႇတိူင်းၼႆႉ ႁိူၼ်းပီႈၼုင်ႈတႄႉ သူဢိူဝ်ႈ တႆးပီႈႁဝ်း ၶၢမ်ႇႁႃလဵင်ႉဝူၼ်ႉလူး။ ဢၼ်ၼႆႉ ပေႃးပဵၼ်မႄႈပီႈၼုင်ႈမႃး တေႁႃလဵင်ႉဝူၼ်ႉလူးၼႆ ၼွင်ႉၼႆႉ ဢၼ်ၶိုၼ်ႈတၢင်းပိူၼ်ႈ ပိူၼ်ႈ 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 ၶႂ်ႈၼႃႈတၢမ်ၶမ်းၼႆႉ တီႈသမ်ႉတေ ၼွင်ႉၼႆႉ သမ်ႉတေၶတ်းၸွမ်း ၼွင်ႉၼႆႉ ၶဝ်ႈၶႃႈပီႈ။ ယႃႇၼႄၼွင်ႉႁႂ်ႈတုၵ်ႉၶႃႈၼႃႇၼႃႇ တႃႇမိူဝ်ႈၶဝ်ၶႃႈၵပ်းဝၼ်း ၶႃႈပဵၼ်ဢမ်ႇဝၼ်း ၼႂ်းတွၼ်ႈၸႂ်ၵူၼ်းၶွင်ၵေႃႈ ဢူၼ်ႈၵေႃႈ ဢွၼ်ႇႁိုဝ်ၸၢင်ႈသေ လူမ်း။ ဢၼ်ၼႆႉ တုၵ်ႉၶၵေႃႈ ပျေႃႇၶႃႈ ပီႈၵေႃႈ လႆႈႁႃလဵင်ႉၸဝ်ႈလဵင်ႉၽူဝ် ႁႂ်ႈၵေႃႈ ပျေႃႇၶႃႈ ပီႈၼႆႉ။ ဢၼ်ပီႈၶဝ်ႁႃလဵင်ႉလုၵ်ႈလဵင်ႉမေးတႄႉ ၵေႃႈယင်း ယင်းမႆႈၶႃႈၼႃႇ ပီႈၼႆႉ။ ၼွင်ႉယိင်းၵေႃႈ ၵမ်းသႂ်ႇၶႃႈၼႃႇ ပီႈၵေႃႈ ၶႃႈ ၵူၼ်းႁၢင်ႈလီပီႈၼေႃႈ ၵူၼ်းႁၢင်ႈလီပီႈၼေႃႈ တႆးပီႈႁဝ်းတႄႉ ပေႃးပဵၼ်မေးပီႈမၼ်းမၼ်း သူႁဝ်းတႄႉ ဢမ်ႇပွႆႇပၼ်ႁႂ်ႈလဝ်ႈလီပွႆး တႆးပွႆးမိူဝ်း၊ ဢမ်ႇပွႆႇပၼ်ႁႂ်ႈလဝ်ႈလီပွႆး တႆးပွႆးမိူဝ်း ၼေႃႈၼေႃႈ။ ဢၼ်ၼႆႉ ပီႈၼွင်ႉၸႂ်တႆးၶႃႈ ဝႃႈလႃႈၵေႃႈ ပဵၼ်ၵပ်းယႃႉၶႃႈလႄႈ ပီႈႁၵ်ႉၸႂ်တႆးၶႃႈ ဢမ်ႇပၼ်ႁႂ်ႈပီႈပၼ်မေး ပီႈဢဝ်မိူင်းတႆးမိူင်းၼိူဝ် ပေႃးၼၼ် တႆးၼွင်ႉယိင်းပဵၼ်လႆႈၶႃႈၼႃႇ ပီႈၼႃႇ။ ယၢမ်းၼႆႉ ၸၢင်ႈၶမ်းဢိူၺ်း ၼွင်ႉၵမ်းလႂ်ၵမ်းလႂ်ၵေႃႈဝႃႈ ၼႆႉၼႆႉ ၵၢၼ်ၶႃႈပီႈ ပေႃးပဵၼ်ၼႆတႄႉ ပေႃးတေဢဝ်ၼွင်ႉတမ်းယၢင်ႈဝႃႈၵႂႃႇ တေၶႃႈပီႈ ပေႃးပိူၼ်ႈမႃးယႃႉမႃးထူဝ်ႇ ယၢင်ႈဝႃႈ ၶႃႈၼွင်ႉပဵၼ်မူႇပိူၼ်ႈ ပဵၼ်ႁိူၼ်းပိူၼ်ႈၼႆႉ တႃႇသွင်ၵေႃႈ ၵႂၢင်ႈၶႃႈ။ ပီႈၶႃႈ ပီႈၼႆႉ ပီႈၵေႃႈ လိုမ်းထၢမ်တၢင်း တၢင်းလၢင်းၵႂႃႇၼႃႇ ပီႈထၢမ်တူၺ်းၶႃႈလႃႈ ပီႈမီးလၢႆလၢႆၵေႃႉ ပီႈလိုမ်းထၢမ်ၵႂႃႇၵၼ်မႃးၼႃႇ။ ၼႆႉၼႆႉ ၼွင်ႉပီႈတႅမ်ႈယၢမ်းႁူတ်းယၢမ်းတေႃႇ ၼႆႉၼႆႉ ၼွင်ႉပီႈယၢမ်းႁူတ်းယၢမ်းတေႃႇ သဵင်ၼေႃႈ ၼွင်ႉပဵၼ်ၶဝ်ၽူႈလႆႈပီႈၸိူင်ႉႁိုဝ်ၼိုင်ႈ ၶမ်းႁၢင်ႈဢီးပီႈၼႃႇ ၸႂ်မႃးယိင်းၽူႈယိင်းၼႆႉ မၼ်းၼႃႇ ၵႅၼ်ႇၵွႆပီႈမႃးၸၢင်ႈ။ ပၢၼ်ၵၼ်ၼႃႇ ၼွင်ႉၶမ်းဝၼ်းသၢင်ႇ ၸႃႉတူၵ်းတၵ်း ပီႈပဵၼ်ၸိူင်ႉၼႆ ႁႃမူင်းဝၢင်းသဝ်း ယၵ်ႉတဝ်ႈပၢႆ ပီႈဢမ်ႇၵွင်ႈ သူလၵ်းမႃး မိူဝ်ႈၵမ်း ၵႆႁဝ်းၶႂ်ႈၵူၺ်း လႆႈတွၼ်ႈပေႃး ၶႂ်ႈၸပ်းယွင်ႈ ၵႂၢမ်းၼွင်ႉၵမ်းၼႆႉ ပၼ်ႁဝ်းပေႃး ၶႂ်ႈၸပ်းယွင်ႈ ၵႂၢမ်းၼွင်ႉၵမ်းၼႆႉၼေႃႈ။ ၼႆႉၼႆႉ ၼွင်ႉၵေႃႈ သမ်ႉမႃးမီးၽူႈၼေႃႈပီႈဢိူၺ်း၊ ၵမ်းၼိုင်ႈၵေႃႈ ၼွင်ႉၵေႃႈမီးၽူႈ၊ ၵမ်းသွင်ၵေႃႈ ၼွင်ႉပီႈမီးၽူႈ၊ လီၵူဝ်လႃႈ ပေႃးတီႈၶႃႈၵူဝ်မၼ်းၼူၼ်းၽႃႉ ၼွင်ႉၶႃႈၼႆႉ 5 ပီ 5 ၼွင်ႉတေသမ်ႉႁဵတ်းၵႂႃႇ ၼၼ်ႉႁိုဝ် သမ်ႉတႂ်ႈၵၼ်ၼေႃႈ ႁၵ်ႉၼေႃႈ။ ဢၼ်ၼႆႉတႄႉ ပီႈၼွင်ႉၶဝ် ထၢမ်တၢင်းၵၼ်ၼႃႇၼႆႉ ၼွင်ႉယိင်းမႃးႁဵတ်းသၢဝ်ၼႆႉ လႆႈလိူၼ်ပၢႆၵႂႃႇၼႆႉ လႆႈမႃးပဵၼ်မႄႈလိူၼ်ၶဝ်ၼႆႉ ၵူၺ်းၼွင်ႉၼၵ်းလႄႈ ပႆႇၵႂႃႇတၢင်းၵိၼ်ၼႆႉ ၼွင်ႉၼၵ်းၵၼ်ၼႆႉ။ ၸၢႆးပီႈမႃးလႄႈ ႁၼ်ၼွင်ႉပွႆးလႄႈပီႈ၊ ၸၢႆးပီႈမႃးလႄႈ ႁၼ်ၼွင်ႉပွႆးလႄႈပီႈ၊ ႁဝ်းယၢမ်ႈပွႆးၼႃႈတႃၵႅမ်ၵၢင် ႁဵတ်းၼၢင်းတႄႉပေႃး တၢၼ်ႇမိူၼ်မႄႈႁႅၼ်ႁဝ်း။ တူၺ်းၶိုၼ်းၵူၼ်းၶႃႈယဝ်ႉ ပီႈဢိူၺ်း ၼႆႉ ၶိုၼ်းၵူၼ်းၶႃႈယဝ်ႉ လူင်းၵႂႃႇၵၼ်ၶႃႈ တူၺ်းလီၶႃႈၼႃႈ။ ၼႄႈၼႄႈ ၸၢမ်ၶမ်းဢိူၺ်းၼွင်ႉ၊ ၼႄႈၼႄႈ ၸၢမ်ၶမ်းဢိူၺ်းၼွင်ႉ ပီႈတေလၢတ်ႈ မၼ်းတေတေတွၼ်ႈတွၼ်ႈ ၶဝ်ပွတ်းၵေႃႈထွတ်ႇယၢၼ်ၼႃႇၶႃႈ ၽွင်းၵူၼ်းဢိူၺ်းပီႈ ၽွင်းမိူဝ်ႈလဵဝ်ၼႆႉ ၶီႈဝႃႈလီဝႃႈလႃႈ ၵေႃႈၶၼ်လူင်းၵျေႃႇယွၵ်ႇ ပႃးၵေႃႈမီးမူႇမႃမဝ်း။ ယဝ်ႉ ႁဝ်းတေယၢၼ်ပိူင် တိူၼ် ပီႁိူၼ်းပီမႃး တေဢမ်ႇပႆႇမီး ၵေႃႈလွၼ်ႉပဵၼ်မွင်တႃ လွၼ်ႉပဵၼ်မွင်တႃ ပၢင်လင်ၼေႃႈ။ ၼႆႉၼႆႉ ၸၢင်ႈၶမ်းဢိူၺ်း ၼွင်ႉႁဝ်းတႄႉ လီၵူဝ်ႁူဝ်ၸႂ်ၼၢင်းယိင်း ပဵၼ်လိင်းတၢင်းပိုၼ်းပီႈဢိူၺ်း ပဵၼ်သိုၵ်းတၢင်းမိူင်း ပေႃးတီႈၶဝ်ႈၵူမ်ႈၶူဝ်ထိူင်း ၶူဝ်ထိူင်းလွႆ ဢွၼ်သၢင်ႈၵေႃႈပီႈ မိူဝ်ႈၼႆႉ ႁဝ်းလႆႈမႃးႁူပ်ႉထူပ်း ပီႈၵႅၼ်ႇၵျေႃႇ ဢၵျွင်းမီးသၢမ်ၽူႈလွႆၶၢင်ႈၼႃႇ သွင်ၼေႃႈႁၵ်ႉၼေႃႈ။ ဢၼ်ၼႆႉတႄႉ ပီႈၼွင်ႉဢိူၺ်း ၼႆၼေႃႈ ဢၼ်ၼႆႉတႄႉ ပဵၼ်လႆႈၵေႃႈ သၢႆၵေႃႈ သၢႆၵၼ်ၼႃႇ ၵေႃႈ ၶႅၼ်းၶႅၼ်းၵၼ်လႄႈ ပီႈၼွင်ႉဢိူၺ်း။ ၼႆႉၼႆႉ ၸၢမ်ၶမ်းႁႂ်ႈပီႈၼေႃႈ ပႃႇႁဵဝ်ႈၵူၼ်း ၵူတ်ႉၶူဝ်ၵူတ်ႉမႄႈၼႆႉ ပီႈပိူၼ်ႈႁၼ်တီႈမၼ်းၼႃႇ လင်လွင်ႈ ၼၢင်းႁႂ်ႈပီႈၼေႃႈ ပေႃးတႄႉပေႃးႁၵ်ႉၼႆၵေႃႈ ၸႂ်ၼႆႉပဵၼ်လၵ်းပႅင်းၼႃႇ ထၢၼ်ႇၼေႃႈ ၼွင်ႉလူင်။ ၼႆႉၼႆႉ ၼွင်ႉပီႈႁဝ်းတႄႉ တႄႉလၢတ်ႈမႃးတႄႉ ဢမ်ႇမိူဝ်ႈလႄႈ ဢမ်ႇတႃႇ မေႃၵၢမ်ႇပၼ်ၵတိ ပႃႇၸႂ်ယွင်ႈၼႃႇပီႈ ဢၼ်ႁၵ်ႉသူၼွင်ႉၵေႃႈ ၵေႃႈတိုၵ်ႉၶဝ်ႈတၢႆတီႈၼႆႈဢႃႈႁိုဝ်။ ၸၢတ်ႈမႄႈသၢင်ႇဝၼ်း ဝၼ်းၽုင်ႇလိၼ် ဝၼ်းသၢင်ႇယႃႉတူၵ်း တႃႇလႆႈပီ ၸူဝ်ႈၽၢတ်ႇယၢၼ် ၶႅၼ်းမႃးၼႂ်းပီၼႆႉ တႃႇလႆႈဝၼ်းပၢၼ် မိူင်းပီထမ်ႇ ၵူႈၶေႃႈၵူႈၵမ်း မိူင်းၶမ်းပီဢိူၺ်းၼေႃႈ မိူဝ်ႈႁွတ်ႈပွႆးၼမ်ႉ တွၼ်ႈမိူဝ်ႈၼႆႉ ပီၼႃႈ တွင်ႈတေမိူဝ်းႁႃမိူဝ်ႈၼႆႉတႄႉလူး။ မိူဝ်ႈၼႆႉ တေပႆမိူဝ်းၵေႃႈ ၶႃႈၵေႃႈ ႁူပ်ႉၼႃႈၵၼ်လႆႈၼႆၶႃႈပီႈ။ ၼႆႉၼႆႉ မိူဝ်ႈပီမိူဝ်ႈၼႆႉ မီးမူၼ်ႈလီၵျေႃႇ မီးၵျေႃႇၼၼ်ႉၼႃႇ ပႆၵႃႈလႅၼ်ၵႃႈသႂ် ၶေႃႈၵႂၢမ်းၼွင်ႉမႃးမွၵ်ႇလၢတ်ႈ မႃးမိူဝ်ႈလႂ်မိူဝ်ႈလႂ်ၵေႃႈ ႁႂ်ႈဝႃႈၶမ်းၼွင်ႉမီးၵႃႈၽူႈၽၢင်ၼႃႇၵေႃႈ ယိင်းၵေႃႈႁူမ်ႈတွင်းၼႃႇၸိုင်။ ဢၼ်ၼႆႉ ၶိုဝ်းၶိုၼ်ႈမႃးတၢင်းၵႂၢမ်းၶႃႈ ၼႆႉၵေႃႈ လၢတ်ႈၼႄၼွင်ႉယိင်းဝႃႈၶႃႈၼႆႉ မႃးႁူပ်ႉၵၼ်မႃးၵႂၢမ်းၼႂ်းလၢႆးတႄႉ ၵေႃႈႁူပ်ႉၵၼ်လႆႈၶႃႈ လႆႈမႃးၼႆႉၵေႃႈလႆႈၶႃႈၼႃႇ။ ဢၼ်ၼႆႉပဵၼ်ၶႃႈ ပဵၼ်သၢႆ ၼႆႉၶိုၼ်းမႃးလၢတ်ႈတၢင်းၵႂၢမ်းၶႃႈၼႃႇ ပဵၼ်ၶႃႈယၢပ်ႇၶႃႈၼႆႉ။ ပီႁဝ်းတႄႉယဵၼ်ၼႃႇ ပိူၼ်ႈမႃးသမ်ႉထိုင်ဝႃႈ လူင်ပီႁဝ်းတႄႉယဵၼ် ပိူၼ်ႈမႃးသမ်ႉထိုင်ဝႃႈ ၼႃႈတီႈဝၼ်းတီႈယေး ၼၼ်ႉဝႃႈလႄႈ ဢေႇယႃႇ ၼွင်ႉၼႃႇ ၼႃႇ ၵႂႃႇလႆႈၼႆႉ ပိူၼ်ႈၵေႃႈပွင်ႇၸွႆႈဝႃႈ ထိုင်ဝၼ်းယၢမ်းမၼ်းၵေႃႈ ပႆႇပွင်ႇ တေၵႂႃႇယွင်ႈၸွမ်းပိူၼ်ႈၼိုင်ႈၵႆ တေၵႂႃႇယွင်ႈၸွမ်းပိူၼ်ႈၼိုင်ႈၵႆ ၼႆႁပ်ႉၵေႃႈ ၼႆႁပ်ႉၵေႃႈ ဢၼ်ၼႆႉၼႆႉ ၼွင်ႉသၢင်ႇၶမ်း ႁႃလဵင်ႉတၢင်းႁိူၼ်းတၢင်းယေး ႁႃလဵင်ႉၸဝ်ႈလဵင်ႉၽူႈ ႁႃလဵင်ႉလုၵ်ႈလဵင်ႉလၢၼ်ၼႆႉ ၸဝ်ႈၽူႈမွင်းၵွင်ႈယူႇဝႄႈ ပီႈၼွင်ႉၵေႃႈ ၼႆႉၼႆႉ ၸၢင်ႈၶမ်းၼႆႉ ၼွင်ႉမၼ်း မိူၼ်ၵၼ်ၼႃႇပီႈဢိူၺ်း၊ မိူၼ်ၼင်ႇပီႈၼွင်ႉတႄႉမႃးပွႆး ၶမ်းလႆႈမီးသေၵွၼ်ႇ တႄႉတၢင်းႁိူၼ်းတၢင်းယေးၼႃႇပီႈ။ ပီမႃးၼႆႉ ဢမ်ႇလႆႈမီးသေၵွၼ်ႇ မွင်းတၢင်းႁိူၼ်းတၢင်းယေး ဝတ်ႉၵႃႇယူႇဢေႇ ယူႇဢေႇ ပၢင်ၵွၵ်ႇဢိူၺ်း ပီႈၸၼ်ႁၢင်ႈၽိတ်းၸႂ် ၶဝ်ဝႃႈၼူၵ်ႉပီႈၽၢတ်ႇ ပိူၼ်ႈဝၼ်းၵႆၼေႃႈသူၼေႃႈ။ ပိူၼ်ႈမွင်းတၢင်းႁိူၼ်းတႄႉ ယူႇၼႆႉလႃႇ ၵေႃႈမႃးၸွမ်းၵၼ်လႄႈ မွင်းၼႂ်းပွႆးၼႆႉ ၶၼၢတ်ႈပီႈၼွင်ႉယူႇၼႆႉ။ ၼႆႉၼႆႉ ၸၢမ်ၶမ်းပီႈ ပေႃးပီႈၼွင်ႉပၢင်မႃးလႄႈ ၸၢမ်ၵႃႈၽဵဝ်ႈပိမ်ႇမႃးလႃႈ ဢုပ်ႇတေႃႇၶဝ်ၵေႃႈ ၼႃႈၼူၼ်းသႂ်သႂ် မူႇပီႈမွင်းတတ်းတႆး ပီႈဢိူၺ်း ၸၢတ်ႈသႅင်ဢွၼ်ႇၶဝ်မႃး မူႇပီႈၼွင်ႉတတ်းတႆး ၸၢတ်ႈသႅင်ဢွၼ်ႇၶဝ်မႃး။ ပီႈၼွင်ႉၶဝ်မွင်းလႄႈ သႂ်တီႈတႄႉ ၸၢမ်ၶမ်းသႂ်သၢဝ်ၵႄႈၼႆႉ ပီႈၼွင်ႉဢိူၺ်းၼႆႉၼႃႇ တီႈထၢတ်ႈၵေႃႈဢမ်ႇၸၢင်ႈၼႆ တီႈလိၼ်ၵေႃႈဢမ်ႇၸၢင်ႈၶႃႈၼႃႇ ပီႈၼွင်ႉၵေႃႈ ယႃႇဢီးၶႃႈလႄႈၼႆႉ။ ၼႆႉၼႆႉ မႃးပီႈတႄႉ ပႆႇလႆႈၼႆႉ ၸႂ်ၵႂႃႇၸႃႉမႃးၶႅင် ပဵင်းလႅင်ၵေႃႈယူႇႁူမ်ႈ ၵူၼ်းၼႃႈၵွင်ၽေႃႇၵေႃႈယူႇၵူႈ ၵွႆးတီႈလႂ်ၵေႃႈဢမ်ႇသမ်ႉ မီးၵေႃႈမွင်းပႅတ်ႈတွင်းတၵ်းမူၺ် ၵႂႃႇထႅဝ်တီႈၼႆႈပွႆး။ ၼၢင်းႁၢင်ႈလီယုင်ႈလွႆး ၼၢင်းႁၢင်ႈလီယုင်ႈလွႆး သူလင်မႃးလူႇႁဝ်း ပႆတွင်း ၵူႈၵေႃႉၵူႈၵမ်း ၼမ်ႁၼ်ၵႅပ်ႈ မိူင်းပိူၼ်ႈပီ ပၼ်ငိုၼ်းသူပ်း မိူင်းတၢင်းသူင်ႇ ၼႆဝႃႈ မီးသင်ၽူႈလွႆးၶၢၼ်သွင် ၸၢႆးပီႈဢမ်ႇၵျေႃႇ ၵေႃႈတေလမ်လူင်း လမ်ၶႆႈၸႂ်ၼႆၵေႃႈ သုၵ်ႉၵေႃႈ မွင် သုၵ်ႉၵေႃႈ သုၵ်ႉၵေႃႈ တႄႉ ၸၢင်ႈၶႃႈၼေႃႈ ၼေႃႈ ၸၢႆးၵေႃႈၼွင်ႉမီး ၶႃႈၵေႃႈၼွင်ႉမီးၼႆ ၵူၼ်းၸိူင်ႉဝႃႈ ပီႈၼႆႉ ၼွင်ႉၽၢၼ်ႇၼၼ်ႉၵေႃႈ ယဵၼ်မႃးလႆႈလႄႈ ပႆ ၵေႃႈၶႂ်ႈမီးၸဵတ်းပၢႆယဝ်ႉၼေႃႈ။ ၼၼ်ႉၼႃႇ ၵွၼ်ႇၶႃႈ ပီႈၼွင်ႉဢိူၺ်း ဢၼ်တီႈမႃးႁၼ်မိူဝ်ႈၼႆႉၵူၺ်းၶႃႈ ၵႃႈၼႆႉၼႆႉ တီႈထၢင်ႇလဵၵ်ႉၼၢင်းယိင်းတႆးတႄႉၶႃႈ ပီႈ ၼၢင်းယိင်းတႆး ဢၼ်ၼၼ်ႉ ပီႈၼႆႉ ပေႃးဝႃႈမီးယူႇၼႂ်း ၵူၼ်းမိူင်းတႆးႁဝ်းၼႆႉတႄႉ ပီႈယႃႇပေထၢင်ႇလဵၵ်ႉၶႃႈလႄႈ ပီႈၼွင်ႉဢိူၺ်း ပီႈၸဵပ်းၵေႃႈ ယႃႇပေလၢတ်ႈၸိူင်ႉၼၼ်ၶႃႈလႄႈ ၼႆႉ ၼွင်ႉယိင်းၵိၼ်ၼႂ်း ပီႈၼွင်ႉၶဝ်ၵဝ်ၶႃႈလႄႈ ယွၼ်ႉပိူဝ်ႈပီႈဝႃႈ လီၵူဝ်ႁူဝ်ၸႂ်ၼၢင်းယိင်းၼႆႉ ၼၼ်ႉၵေႃႈ မီးၼေႃႈ ၽူဝ်ၼႆႉ ၽူဝ်လူင် ဢၼ်ဝႃႈၼၼ်ႉ ပီႈၼႆႉ ၶုၼ်ၼႆႉ ၼၢင်းယိင်းသၢင်ႈၶႃႈ ပီႈၼႆႉ ယွၼ်ႉပိူဝ်ႈဝႃႈ ဢၼ်ပီႈၼွင်ႉထၢမ်မႃးလႄႈ ၼွင်ႉယိင်းၸင်ႇလႆႈတွပ်ႇၶႃႈ။ ၶဝ်ပီႈၼွင်ႉမႃးႁူပ်ႉၵၼ်ၼႂ်းပႆၼႂ်းလၢမ်း သင်ၸိူဝ်ႉပီႈထၢမ်ၵွၼ်ႇ ၶေႃႈၼိုင်ႈသွင်ၵမ်းၼႆ ၼွင်ႉယိင်းၽိတ်းၸႂ်ၶႃႈ။ ယွၼ်ႉပိူဝ်ႈ ပီႈမႃးႁၼ်ၼွင်ႉလႄႈ ပီႈၵေႃႈထၢမ်ၶိူဝ်းၸႂ်ၶိူဝ်းၽူဝ်ၶႃႈၼႃႇ။ ဢၼ်ၼႆႉတႄႉ ပီႈၼွင်ႉၵူဝ်ႁူဝ်ၸႂ်ၼၢင်းယိင်းၼၼ်ႉ ၵွၼ်ႇၽူဝ်သွင်ၵေႃႉၼႆႉ ၵေႃႈထၢမ်ၵႂႃႇထႅင်ႈၵမ်းၶႃႈလႄႈၼႃႇ။ ၼႆႉၼႆႉ ပီႈ ၼႆႉတႄႉ သင်ၵေႃႈၶႃႈ မႃးလႄႇမိူင်းၼႃႇ ပီႈၼွင်ႉႁဝ်းယဝ်ႉ လႄႇမိူင်းဝႆႉၼႂ်းသဵင်ႈၸၢတ်ႈတႆးၶႃႈၼႃႇ ပီႈၸဝ်ႈ။ ဢဝ်ႁၵ်ႉၵၼ်ဝႆႉမိူင်းၼႃႇၶႃႈ ပီႈသၢင်ၼၢင်းၸင်ႇလႆႈမီးၵူၼ်းလႄႈ ဢမ်ႇၸႂ်ႈလႄႈဝႃႈ သင်ၵေႃႈၶႃႈ ပီႈမႃးလႄႇသႄႈလႄႈၵမ်းမႃးၶႆႈ ၼႂ်းၶေႃႈၵႂၢမ်းပီႈႁဝ်း ပီႈႁဝ်းထွမ်ႇ ဢၼ်ၼႆႉၼႃႇ ပီႈယႃႇထွမ်ႇမႃးပဵၼ်ဝႃႈ မႃးပေႃးလႆႈလႆႈ။ ၼႆႉတႄႉ ၽူႈဢၼ်တီႈပီႈၼွင်ႉပီႈ ထၢင်ႇလဵၵ်ႉၸၢင်ႈဢွၼ်ႇဢီႈ တီႈပိူၼ်ႈၶမ်းသင်ႇပီႈ၊ ၽူႈဢၼ်ထၢင်ႇလဵၵ်ႉၸၢင်ႈပၢၼ်ၼၢင်းဢွၼ်ႇဢီႈ တီႈပိူၼ်ႈၶမ်းသင်ႇပီႈ၊ ၼႂ်းတႄႉၼေႃႈ ပီႈၼွင်ႉဢၼ်ဢဝ်ၶွၼ်ႉၵေႃႈ ဢၼ်သုတ်းပီႈမႃး ဝႆႉပၼ်ႁႂ်ႈႁဝ်းတၢႆ၊ ၶႂ်ႈတၢႆႁႂ်ႈလႆႈ ႁူႉလႆႈႁႂ်ႈႁဝ်းတၢႆ။ ဢေႃႈ ပီႈပဵၼ်သေၼႆႉ ပေႃးဝႃႈၸၢတ်ႈပၢၼ်မႃး ပီႈၽူႈယိင်းဢၼ်တွၵ်ႇၼႂ်းမႆႉသွင်သိပ်း ၼႂ်းလုၵ်ႈၵမ်ႇၽႃႇ ဢၼ်ၼႆႉ သင်ဝႃႈပဵၼ်ၼႂ်းၸႂ် ပီႈၼွင်ႉၶႂ်ႈလႆႈၵဵပ်းႁေႃမၼ်း ပဵၼ်ၸွင်ႇလဵဝ်ၵွၼ်ႇၼႃႇၶႃႈဢေႃႈ ၶႃႈဢေႃႈၼႃႇ။ ၼႂ်းပီၼႆႉၶႃႈ ၼႂ်းပီၼွင်ႉသၢင်ႇၼွင်ႉပီႈၼႃႇၶႃႈ ၵေႃႈႁဵတ်းၼၼ်မႃးၵေႃႈ တၢင်ႇၶၢမ်ႇသၢင်ႇပီၼႆႉၵေႃႈ ဢမ်ႇပႆႇလဵၼ်ႈ ဢမ်ႇပဵၼ်လႆႈၼႆၵေႃႈ ၶႃႈမႃးသၢင်ႇတီႈၵႂၢင်ႈသၢင်ႇ သၢင်ႇမႃးတွင်းယၢမ်းလဵဝ် ၵႂၢင်ႈသၢင်ႇ သပီႈၼွင်ႉသၢင်ႇ ပီႈၼွင်ႉသၢင်ႇ ပီႈတွင်းဢဝ်ၼႃႇပီႈၼႃႇ။ ဝႃႈ ၼွင်ႉမီးၽူဝ်ဝႃႈ ၵူၺ်းၵႃႈ ၼွင်ႉထဝ်ႈဝႃႈ ၼွင်ႉမီးၽူဝ်သွင်ၵေႃႉ ၼႆ ပီႈၼွင်ႉၵေႃႈ ၼႃႇ ဢၼ်ၼႆႉၵေႃႈ ၼႃႇ ၼွင်ႉၼေႃႈ။ ဢၼ်ၼႆႉတႄႉ ပီႈၼွင်ႉဢိူၺ်း ၼႆႉၵေႃႈ ပီႈၼွင်ႉႁၵ်ႉၸမ်ၶမ်းၼႆႉ ဢၼ်ဢဝ်ဝႆႉပီႈၼွင်ႉၶႃႈ ၼႆႉ ဢၼ်ၼႆႉမၼ်းၵွၼ်ႇ ၽူဝ်လူင်ၼွင်ႉသၢမ်လူင် မၼ်းၵွၼ်ႇ ပီႈၼွင်ႉၶဝ်သၢမ်ႁၢင်ႈၶမ်း ၼႆႉ ၸင်ႇဝႃႈၶႃႈ ၼႆၼေႃႈ။ ယွၼ်ႉပိူဝ်ႈပဵၼ်ႁူဝ်ၽူၼ်ၶႃႈၼႃႇ တီႈၵေႃႈ ႁူဝ်ၽူၼ်ၼႆႉ ၵိုင်ႉၵၢင်ႉ ၵိုင်ႉၵေႃႈ ၵိုင်ႉၵၢင်ႉ ၵႅၼ်ႇၶႃႈလူးၼႆ။ တၢင်းၼိူဝ်ၼၼ်ႉ ၸုမ်းၵႂႃႇ ႁႂ်ႈမၼ်းၸၢင်ႈၶႃႈၼႃႇ ပီႈၼွင်ႉဢိူၺ်း။ ႁႂ်ႈၶႃႈၼႃႇ ပီႈၼႆႉ သုၶၸိူဝ်ႉၶႃႈၼႃႇ ပီႈႁၵ်ႉၶႃႈ ႁၵ်ႉၶႃႈ ၵွၼ်ႇႁၵ်ႉၵေႃႈ ပႅတ်ႈဢဝ်ၶႃႈၼႃႇ မၼ်းလႅင်းဢဝ်ၶႃႈလူး ပီႈၼွင်ႉၵေႃႈ။ သၢမ်ၶႃႈၼႃႇ ဢၼ်ၼၼ်ႉဝႃႈ ႁၵ်ႉၼေႃႈ တေၶၢတ်ႇတိၼ်မိူဝ်းၼေႃႈ ၼၼ်ႉ ပႆႇထၢမ်ၼႃႇ သၢမ်ၶႃႈၼႃႇ။ ဢၼ်ၼႆႉ ပီႈတေႁၵ်ႉၵေႃႈ ၼွင်ႉႁၵ်ႉ ႁၵ်ႉၶႃႈ တီႈၼႆႈ ၵေႃႈၼႆႉ ပျေႃႇသုၵ်ႉ သွၵ်ႈၸူဝ်ႈ ပီႈသမ်ႉမႃးၼၼ်ႉၵေႃႈၶႃႈၼႃႇ ဢမ်ႇဢဝ်သမ်ႉမႃး သၢမ်ၶႃႈ ႁၵ်ႉပီႈၼွင်ႉၼႆႉ ဢၼ်ၼႆႉ ပီႈၼွင်ႉလႆႈထၢမ်မၼ်းတႃႉၼႃႇ ၼႆ ၼွင်ႉယိင်းႁၵ်ႉပီႈၼွင်ႉၶဝ်ၶႃႈၼႃႇၼႆႉ ဢၼ်ၼႆႉ ပီႈႁၵ်ႉၶႃႈၵႂႃႇၼႆႉ ပီႈၼွင်ႉၵေႃႈလႆႈၼႃႇ ၵေႃႈၼမ်ၵေႃႈလႆႈ ၵေႃႈၼမ်ၶႃႈၼႃႇ ပီႈၼွင်ႉၼႆႉ လၢတ်ႈပႅတ်ႈထႅင်ႈၵမ်းၶႃႈလႄႈ ပီႈ။ ၸႂ်ၸၢင်ႈၶႃႈမၼ်းဝၢင်း ၸႂ်ၸၢင်ႈၶႃႈမၼ်းဝၢင်း ဝၢင်းၵေႃႈဝႃႈ တီႈသွင်ၵႃႈယႃႇၼႂ်းမိူဝ်း ဝႃႈၵႃႈတူဝ်သူင်ႇ ၵျၢင်ႉၶိူဝ်း ၵျၢင်ႉၶိူဝ်း လုမ်းလုမ်းဝၼ်းၼႃႇသီႇ သူၼွင်ႉတေယၢင်ႈတၢင်း သၢႆႁႃပီႈတေယၢင်ႈတၢင်း ၶႃႈၼေႃႈႁၵ်ႉၼေႃႈ။ ယႃႇၼႄမႃး မိူဝ်ႈၽုတ်း မိူဝ်ႈၼၼ်ႉ ၸဝ်ႈၵဝ်ႇႁွင်ႉတွင်ႈၽႃႈလၢႆးလၢင်ႉ ယၢင်ႈသၢင်ႈပီႈ ၼုင်ႈသၢင်ႈၸႂ်ႁၢမ်ႈႁႅၼ်း တွပ်ႇၶေႃးတွပ်ႇလႅဝ်းပီႈ ၼွမ်းၶႆႈမေႃၶႆႈၵဵင်ႇ မိူဝ်ႈပႆႁူႉတၢင်း မိူဝ်ႈပႆႁူႉတၢင်း။ ၼႆႉ ၸၢင်ႈၶႃႈၼေႃႈ ၼွင်ႉမီးႁႃႈၽူဝ်ၵေႃႈလီယဝ်ႉပီႈဢိူၺ်း၊ မီး 10 ၽူဝ်ၵေႃႈ ပီႈၼွင်ႉမူတ်းယဝ်ႉၼၼ်ႉၼႃႇ။ ပၼ်ႇၺႃႇၼႃႇဢွၼ်ႇပီႈၼေႃႈ ႁဝ်းဝႆႉၸႂ်ဝႆႉၶေႃး ပဵၼ်လုၵ်ႈမေးပီႈၼွင်ႉ ၼႆႉၵေႃႈ ဢိင်ၶႃႈ။ ဢၼ်ၼႆႉတႄႉၼႆႉ ပေႃးႁႃလဵင်ႉၼွင်ႉသၢမ်ၶမ်းၼႆႉ ႁႃလဵင်ႉၸဝ်ႈၽူဝ်ၼွင်ႉသၢမ်ၶမ်းၵေႃႈ ဢမ်ႇလႆႈၶႃႈၼႃႇ ပီႈၼႃႇ။ မႃးၶိုၼ်းၵေႃႈ ပီႈတေလႆႈလဵင်ႉၼၼ်ႉၶႃႈၼႃႇ ၼႆႉ တေဢဝ်ၶိုၼ်းၵေႃႈ ၼၼ်ႉၶိုၼ်းယဝ်ႉၶႃႈၼႃႇ ပီႈ။ ၼႆႉ ၼွင်ႉပဵၼ်ႁိုဝ်ၵေႃႈယဝ်ႉ ပဵၼ်ၵဝ်ႈၵေႃႈယႃႇ တပီႈ ဝႆႉၸႂ်ၽႃႉၽႃႉတွင်ၵၢင် လႃႈလႃႈႁႃၽႃႉယၢင်ႇယႂ်ႇ လုင်းတေဢမ်ႇပႆ ယၢၼ်ပႅတ်ႈၶမ်ႈမႃး ၼုမ်ႇၼုမ်ႇမွၼ်ႇၶဝ်ၵေႃႈ ၼႃႈၼူၼ်းၼႃႈတႃ။ ၵေႃႈပီႈၼွင်ႉၶဝ် တေၸႂ်တႄႉ တေႁႃလဵင်ႉၸဝ်ႈလဵင်ႉၽူဝ်ၼွင်ႉၶဝ် ၵႃႈမီးထႅင်ႈၵွၼ်ႇသွင်ၵေႃႉၵွၼ်ႇၶႃႈ။ ပီႈၼွင်ႉတေလဵင်ႉလႄႈၶႃႈၼႆႉ။ ပီႈၸဝ်ႈ ၸဝ်ႈၶႃႈဝႃႈၼႃႇ ပီႈၼွင်ႉႁၵ်ႉပီႈတႄႉၼေႃႈ။ ၶၢမ်ႇမႃးႁၢင်ႈလီပီႈၼေႃႈ ၶၢမ်ႇႁၢင်ႈလီပီႈၼေႃႈ ပေႃးမိူဝ်ႈၽုၵ်ႈမိူဝ်ႈႁိုဝ် မိူဝ်ႈၸဝ်ႈလႅင်းယဝ်ႉၸႂ် ပီႈႁဝ်းတႄႉ ၸူးသဵၼ်ႈၸႂ်သဵၼ်ႈၶေႃး ပီႈၼွင်ႉတႄႉ ႁိုဝ်ႁႂ်ႈပၼ်လွင်ႈၶၢမ်ႇမႃး ပိူင်ဝႃႈ ၽၢတ်ႇ ယၢၼ်ထုင်ႉပွတ်းမႃး ၵေႃႈတွၼ်ႈႁဝ်းထၢင်ႇ ယၢၼ်ၵေႃႈပွတ်းထုင်ႉႁဝ်းထၢင်ႇၼေႃႈ ၼွင်ႉၼေႃႈ ၼွင်ႉၼေႃႈ။ ၼႆႉ ၸၢမ်ၶမ်းဢိူၺ်း ၼွင်ႉဢမ်ႇမိူဝ်းယဝ်ႉၼႃႇ ပီႈဢိူၺ်း ပဵၼ်မိူဝ်ႈလႃႈ ပၢင်ႇပၢင်ႇဢိူၺ်း ၼွင်ႉဢမ်ႇမိူဝ်းယဝ်ႉၼႃႇ ၸၢမ်ၶမ်းဢိူၺ်း ပၢင်ႇပၢင်ႇဢိူၺ်း ၼွင်ႉပဵၼ်မိူဝ်ႈပဵၼ်ႁႃ သၢႆတႃၼၢင်းၵူၺ်း ဝႃႈၵေႃႈဢမ်ႇပေႃးဢမ်ႇပေႃးဝႆႉၼေႃႈ ပီႈၼွင်ႉတႆးဝႃႈမိူင်းလွႆၼေႃႈႁႃႉၼေႃႈ။ ပီႈတႄႉႁဝ်းဢမ်ႇၸႂ်ႈၵူၼ်းယၢမ်ႈဢဝ်ယၢမ်ႈပႅတ်ႈၶႃႈၼႃႇ ပီႈပႅတ်ႈၽူႈလဵင်ႉလႄႈ ပႅတ်ႈလုၵ်ႈပဵၼ်ၵေႃႈ မိူဝ်းတဵမ်လႆႈၶႃႈ ပီႈၼွင်ႉၵေႃႈ။ ၵေႃႈယႃႇသဵၼ်ႈၸႂ်ပီႈၼွင်ႉယဝ်ႉ ၵေႃႈယႃႇသဵၼ်ႈၸႂ်ပီႈၼွင်ႉယဝ်ႉ ၶမ်းဝၢၼ်ႈသၢင်ႈၼမ်ႉတူၵ်း တႃႇတေပီႈ ပေႃးၼွင်ႉၽၢတ်ႇလႅၼ်ပီႈၼွင်ႉတႄႉ တေၸၢင်ႈႁဵတ်းၸိူင်ႉၼိုင် တေလႆႈထူပ်း တေႃႇၵွႆပီႈလႆႈမႃး။ ယၢၼ်ၼႄၸမ်ၶမ်းၼွင်ႉ ပီႈပေႃးတေၸူးၸႂ်ယၢင်ႇသၢင်ႇ ယၢၼ်ၼႄၸမ်ၶမ်းၼွင်ႉ ပေႃးတေၸူးၸႂ်ယၢင်ႇသၢင်ႇ ၵႃႇလႃႇမႃႇထုင်ႉမိူင်း မႃးပိူၼ်ႈၸႂ်ဢမ်ႇၶႂ်ႈပၼ်ၼွင်ႉၽၢၵ်ႇ ၸိူင်ႉၼၼ်ဢီႈ ဢမ်ႇၶႂ်ႈပၼ်ၸမ်ၶမ်းၼွင်ႉၽၢၵ်ႇ မိူင်း ယၢၼ်တီႈမိူင်း ပီႈၼွင်ႉမႃးၵႂႃႇပႆသဵင်ႈၶၢဝ်းတၢင်း။ ၼၢင်းႁၢင်ႈလီမီးမိူင်းပိူၼ်ႈတီႈ ၼၢင်းႁၢင်ႈလီမီးမိူင်းပိူၼ်ႈတီႈ ႁဝ်းလႆႈမႃးႁွတ်ႈထၢၼ်ႈမိူင်းပွႆးလႄႈ ႁဝ်းလႆႈမႃးႁွတ်ႈထၢၼ်ႈမိူင်းပွႆးလႄႈ ၸွမ်းထူၼ်ႈၼႃႈၼႃႈ ယႃႇဝႆႉႁူဝ်ၶိုၼ်ႈႁူဝ်ၶႆႈလူင်မႃး ပီႈပေႃႈႁၢႆ ယႃႇဝႆႉႁူဝ်ၶိုၼ်ႈႁူဝ်ၶႆႈလူင်မႃး ပီႈပေႃႈၶႆႈလူင် တၢႆၼေႃႈ မိူဝ်ႈၼႆႉ မိူဝ်ႈၼႆႉၼေႃႈ။ ၵၢမ်ႇႁူႉၸၵ်းၵၼ်ၶႃႈ ပီႈၼွင်ႉဢၢႆ ႁူႉၸၵ်းၵၼ် ပေႃးဝႃႈၸၢတ်ႈပၢၼ်ၵေႃႈ ႁိူၼ်းမႄႈဢိူၺ်းၼႆ ႁူႉၸၵ်းၵၼ်လႄႈ ၸိူင်ႉၼႆၸိူင်ႉၼႆၶႃႈ ပီႈၼွင်ႉဢိူၺ်း ၼႆ မိူၼ်ပိူၼ်ႈပဵၼ်မၢဝ်ႇပဵၼ်သၢဝ်ၼႃႇ ပီႈၼွင်ႉၵေႃႈ။ ၼႆႉ ၸၢမ်ၶမ်းၼွင်ႉ မိူဝ်ႈၼွင်ႉမႃး မိူဝ်ႈပွၵ်ႈၵမ်းၼိုင်ႈ တႄႇၼွင်ႉပီႈမႃး ထိုင်ပွၵ်ႈၼမ်ႉပွင်ႇမႃးပီႈ ဢုပထၢၵ်ႈၶဝ်ႁႅၼ်းလူႇ မိူဝ်ႈၽိတ်းၽေးၶမ်းၶွင်ၸဝ်ႈယႂ်ႇၼွင်ႉဢွၼ်ႇပီႈ မႃးမူၼ်ႈၶိုၼ်ႈႁူမ်ႈပႃး ပီႈၼွင်ႉလႄႈ ပျေႃႇသႃႇ ၸွမ်းမၼ်းၼွင်ႉၽွင်ႈ ၼၼ်ႉၼေႃႈ ႁၵ်ႉၼေႃႈ။ မိူဝ်ႈၼၼ်ႉၼႃႇ မိူဝ်ႈၼွင်ႉယိင်းပဵၼ်သၢဝ်ယၢင်ႈ ပီႈၼွင်ႉမႃးၶႃႈလႃႈ ၵေႃႈလႆႈပဵၼ်မႄႈ မိူဝ်ႈၼၼ်ႉ ပီႈၼွင်ႉမႃးၶႃႈ။ ႁဵတ်းၼႆ ၵွပ်ႈပိူဝ်ႈဝႃႈ ၼွင်ႉဢွၼ်ႇပီႈဢဝ်ၼႂ်းထၢင်ႇယႂ်ႇၼႃႇၼႃႇ၊ ၵွပ်ႈပိူဝ်ႈၸမ်ၶမ်းၼွင်ႉဢွၼ်ႇပီႈဢဝ်ၼႂ်းထၢင်ႇယႂ်ႇၼႃႇၼႃႇ၊ ၵႃႈတီႈပႃႇၼွင်ႉဢွၼ်ႇပီႈ ပႆတိူၵ်ႈၼႃႇတီႈ ႁဵတ်းၼွင်ႉတၢင်းမူၼ်ႈ ၵေႃႈတတ်းတႆးပဵၼ် ၸၢတ်ႈထႅင်ႈဢႃႇ လီၵုင်ႇမိူင်းၼွင်ႉၵွင်မိူင်း။ ၵႃႈၼွင်ႉယိင်းၵေႃႈ တၢင်းယၢပ်ႇၽူႈယိင်းၵၼ်ၶႃႈ ပၼ်တီႈၼႆႈ ပၼ်ၼွင်ႉယိင်းၶဝ် ဝၢၼ်ႈမႄႈမိူင်းၼေႃႈ ပေႃးယၢပ်ႇပီႈၼွင်ႉၶဝ် သမ်ႉပၼ်ၵႂႃႇတၢင်းလိူၼ် တီႈတၢင်းၵႂႃႇ ၼွင်ႉယိင်းၵေႃႈ ၶိုတ်းၸႂ်ၵေႃႈ ဢမ်ႇႁူႉၵၼ်ၼႆ။ ဢႃႇမႃႇႁႃႇလီပီႈၼေႃႈ ထိုင်ပွၵ်ႈၵမ်းၼႆႉ ထိုင်ပွၵ်ႈၵမ်းၼႆႉ ၸၢႆးတီႈမႃးၽၼ်းၼွင်ႉ ၼႃႈၵျေႃႇလဝ်ႈ ထူၼ်ႈၼႅၼ်ႈမႃးၼႃႈ ၵၢၼ်ယၢဝ်း သၢဝ်မႄႈမိူင်း ပိူၼ်ႈပီႈႁဝ်းထၢမ် ၵၢၼ်ယၢဝ်း သၢဝ်မႄႈမိူင်း ပိူၼ်ႈၼေႃႈ ထၢမ် ၶမ်းၼႆႉ ၶမ်း ၼႆႉ ၸၢမ်ၶမ်းႁႂ်ႈၼွင်ႉ ပေႃႈၼွင်ႉ လွႆးယၢၼ်ႁဝ်းမိူဝ်းပီႈဢိူၺ်း၊ ပေႃႈၼွင်ႉပီႈ လွႆးယၢၼ်ႁဝ်းမိူဝ်း ဝႃႈၵႃႈတူဝ်သုင် ၵျၢင်ႉၶိုၼ်ႈဢိူဝ်ႈပီႈ တေၸၢင်ႈႁဵတ်းၸိူင်ႉႁိုဝ်ၼႆ ပီႈၼွင်ႉၼႆႉ ပေႃးမူၼ်ႈပေႃးၵျေႃႇ ပေႃးၵျေႃႇမိူၼ်ၸိူင်ႉသူလႄႈ ႁဝ်းလႄႈ ယႃႉၵၼ်ၼေႃႈၼေႃႈ။ ပေႃးဝႃႈၼၢင်းလုၵ်ႈမိူင်းၼႆႉ ၽႅဝ်ႁွတ်ႈမိူဝ်းတီႈမိူင်းၼမ်ႉၵၼ်တႄႉသူ ဢူဝ်ႈ လႄႈမၼ်းသၢင်ႈတၢင်းသေမၼ်း မႅၼ်ႈၼႆၵေႃႈ သုင်ၼေႃႈ မိူဝ်ႈဝဵင်းတၢင်း တီႈႁိူၼ်းမိူင်းမူင်း ပီႈၼွင်ႉၼႃႈ သၢင်ႈလမ်ပွႆး လႄႈပီႈၼႃႈလမ်ပွႆး။ ၼႆႉ ၼွင်ႉတီႈမိူဝ်ႈလႄႈ ႁဵတ်းၸၢင်ႈဢၼ်တႃၼႃႇပီႈ ယၢၵ်ႈၵမ်ႇၽႃႇတႄႉ ပီႈၼွင်ႉၵွၼ်ႇ သမ်ႉႁၵ်ႉလၢတ်ႈၼင်ႇၵဝ်ႇၵႂႃႇ ၵိၼ်ၼမ်ႉဢွၼ်ႇ ၵူၼ်းပုၼ်ႉပုၼ်ႉ ၵူၼ်းဝႆႉယဝ်ႉ ၸႂ်လႆႈယၢင်ႈဢႃႇ ၸွင်ႇၶိုင်ယၢင်ႈလွႆလွႆ။ ၸၢႆးပီႈႁဝ်းတႄႉၼေႃႈ ပႄႉၵူႈထမ်ႇပွႆးၼႆဝႆႉၼေႃႈ သူၼေႃႈ။ ၸၢႆးပီႈႁဝ်းတႄႉၼေႃႈ ပႄႉၵူႈထမ်ႇပွႆးၼႆဝႆႉၼေႃႈ သူၼေႃႈ။ ၵူႈၼွင်ႉၶမ်းပီႈယၢမ်းတီႈငူင်းဢႃႇ ပိူင်မိူဝ်ႈၵႂႃႇ ၼႃႈၸႂ်တႄႉ သူဢိူဝ်ႈ တေၵႂႃႇ လွမ်ယၵ်ႉၵူၺ်း ၽူႈလႂ်ၼႆႉ ၸင်ႇႁူႉပေႃးၵႂႃႇ မိူၼ်လႆႈငၢႆႈၼွင်ႉၵမ်းလဵဝ် တေၵႂႃႇၵူၺ်း ၽူႈလႂ်ၼႆႉ ၸင်ႇႁူႉပေႃးၵႂႃႇငၢႆႈၼွင်ႉၵမ်းလဵဝ်ၼေႃႈ ၼၢင်းမီးႁူၼ်ၶဵဝ် ပိူၼ်ႈ ပိူၼ်ႈၼေႃႈ။ ၵေႃႈထွမ်ႇလႆႈၵႂၢမ်း ၵႃႈယၢပ်ႇသဝ်း ပီႈတႄႉ ယၢပ်ႇသေလၢႆတႃႉၵေႃႈ ၽဝၸၢတ်ႈပၢၼ်ၼႆႉ ႁဝ်းၼႆႉၼႆၼေႃႈ ႁၵ်ႉသေလၢႆတႃႉၵေႃႈ ပီႈၼွင်ႉဢိူၺ်းၼႆၼေႃႈ ဢဝ်မဵတ်ႉတႃႇ ဢဝ်ၼွင်ႉယိင်းၸၢမ်ၶမ်း သူင်ႇယိုၼ်ႈပၼ်ၶိုၼ်း ပီႈၼွင်ႉၶဝ်သေလၢႆတႃႉ သမ်ႉဝႃႈတေႁႄႉသဵၼ်ႈတႃႈသၢႆတၢင်းၼွင်ႉယိင်းၶဝ်ဢေႃႈ။ တေဢမ်ႇပၼ်ၼွင်ႉယိင်းၶဝ် လႄႇမိူင်းတႂ်ႈမိူင်းၼိူဝ်ၼႆ ယွၼ်ႉၼႆလႄႈ ၼွင်ႉယိင်းၶဝ် ၽွမ်ႉဢမ်ႇပႆႇပဵၼ်လုၵ်ႈပဵၼ်မေး ဢမ်ႇၶၢမ်ႇပဵၼ်ႁိူၼ်းပဵၼ်ယေး ၸွမ်းပီႈၼွင်ႉၶဝ်လႄႈ ၼွင်ႉယိင်းတေၼႃႈႁိူၼ်းမႃး 10 ပီယၢဝ်း 20 ပီႁိုင်ၼႆ ပေႃးၸဝ်ႈမႃး ၼွင်ႉယိင်းၶဝ် ၶႅၼ်းသီၶႃႈလူး ပီႈၼွင်ႉၵေႃႈၼႆ။ ပီႈၼွင်ႉသမ်ႉဝႃႈ ပေႃးလႆႈၼွင်ႉၸၢမ်ၶမ်း တႄႉ ဢမ်ႇပၼ်ၵႂႃႇတၢင်းလႂ်ၼႆ ဢမ်ႇပၼ်ၵႂႃႇမိူင်းလႂ်လႄႈ ပႆၶၢမ်ႇႁႃလဵင်ႉဝႃႈၼၼ်ၼႆ။ ၵူၼ်းၸၢႆးႁႃလဵင်ႉၼၢင်းယိင်းၼႆႉ တေၸႂ်ႉငိုၼ်းၼႆႉ ဢၼ်ၼႃႇၶႃႈဢိူဝ်ႈ ပီၼႆႉ။ ပေႃးၼၢင်းယိင်းႁႃၼႆႉ ႁဵတ်းသင်လႄႈၼႆ ႁဝ်းၶႂ်ႈၸႂ်ႉႁိုဝ်ၼႆ ႁဝ်းၵၢင်ၸႂ်ၶႂ်ႈယူႇၶႂ်ႈလၢတ်ႈၸိူင်ႉႁိုဝ်ၵေႃႈ မၼ်းငၢႆႈၶႃႈ ပီၼႆႉ။ ပႂ်ႉၵိၼ်ၽူဝ်ၼႆႉ ၼၢင်းႁိူၼ်းပၼ်ႇၶႃႈဝႃႈ ပီ ပႂ်ႉၵိၼ်မၼ်းၼႆႉ ၶႄႉငၢႆႈၼႆ ၼၼ်ႉၶႃႈ ပႂ်ႉထွမ်ႇတူၺ်းၶႃႈၼႃႈ ပီၼႃႈ။ ၼႆႉပီဢိူၺ်း။ ယၢပ်ႇၼႃႇၼႃႇ ၼႆၶႃႈၼွင်ႉဢွၼ်ႇပီႈ တင်းၸႂ်ၼူပၢႆလႃႇပီႈ ၸႂ်ပီႈႁဝ်းၼႆႉ ၸႂ်ပီႈႁဝ်းၼႆႉ ပေႃးပၢႆႈပီႈပိူၵ်ႇၵေႃႈ တၼ်းပီႈၵူၺ်းၸၵ်းႁိုဝ်။ ၼႆႉ ၸၢင်ႈၶႃႈမႃး ၸၢင်ႈပဵၼ်ႁိုဝ်လႃႇပီႈဢိူၺ်း၊ ၸၢင်ႈပဵၼ်ႁိုဝ်လႃႇပီႈဢိူၺ်း၊ တွင်ႈၸဝ်ႈၶုၼ်သႃႇ တင်းၸုၼ်ႉဝၢၼ်ႈၸုၼ်ႉမိူင်းလႄႈၼေႃႈ ပီႈၼွင်ႉၸုၼ်ႉလုၵ်ႈၸုၼ်ႉမေးၼႆႉ ဢမ်ႇလႆႈၼႆၵေႃႈ ပိူၼ်ႈၼႄပီႈၼွင်ႉၼိူဝ်ၵမ်လဵဝ်ၼေႃႈ၊ ပိူၼ်ႈၼႄပီႈၼွင်ႉၼိူဝ်ၵမ်မႃးလဵဝ်မႃးၵေႃႈ ၼႆႉပဵၼ်ပီႈၼွင်ႉ ပိူၼ်ႈပီႈၸဝ်ႈပႄႉလၢင်ႉၵႂႃႇ ၵၢပ်ႈပၢၼ် MTA ၶုၼ်သႃႇ ၶႃႈလႄႈ ပႄႉႁဝ်းယင်းၼၼ်ႉၼႃႇၼႃႇ မၼ်းၵေႃႈၶိုၼ်းၵၢပ်ႈပၢၼ်မႄႈႁိူၼ်းၼႆႉၶႃႈ။ ၼႆႉ ၸမ်ၶႃႈမႃးၼွင်ႉ ၶႂ်ႈပဵၼ်ႁိုဝ်ပဵၼ်ၼႆႉ ပီႈၶႂ်ႈၶဵၼ်ၼႆႉ ၶဵၼ်ၼႆႉ ၼူသၢင်ႇပီႈ တၢပ်ႈလႄႈၵမ်းလဵဝ်။ ပေႃးဝႃႈသူႁၵ်ႉႁဝ်းတႄႉ ပေႃးဝႃႈသူႁၵ်ႉႁဝ်းတႄႉ ပႆၵၼ်ၶဝ်ႈ ၵၼ်ၶဝ်ႈၼွၼ်းလဵပ်ႈလဝ်ႈ ပၢင်မွၼ်းၼွင်ႉဢိူၺ်း လိုၼ်း။ လိုမ်းၼႃႈႁၢင်ႈလီပီႈဢိူၺ်းၼေႃႈ၊ လိုမ်းႁၢင်ႈလီပီႈဢိူၺ်းၼေႃႈ၊ သူၼွင်ႉမီးၼွင်ႉတၢင်းၵုင်ႇ တၢင်းသုၵ်ႉၸႂ်ၼွင်ႉၶမ်း ယုၵ်ႉယုၵ်ႉယၢင်ႇ ထၢင်ႇဝၢၼ်ႇသူၼွင်ႉဝၢင်းဝႆႉတၢင်းလင် ထၢင်ႇဝၢၼ်ႇသူၼွင်ႉဝၢင်းဝႆႉတၢင်းလင် ႁႃႉတေႃႇ ႁႃႉတေႃႇၼေႃႈ။ ၼႆႉ ၸၢမ်းၶမ်းဢိူၺ်းၼွင်ႉ၊ ၼႆႉ ၸၢမ်းၶမ်းဢိူၺ်းၼွင်ႉ၊ ဢဝ်သေၵမ်း သုၼ်ႇမုၼ်ၼႃႈလၢင်း ပီႈၼွင်ႉလႄႈ ပွင်ႇဝႃႈၵႃႈပီ လႆႈပွင်ႇဝႃႈပဵၼ်ဝတ်ႉမႃး ၼႂ်းၶမ်းပၢင်ႇပၢင်ႇလႄႈပီ လႆႈၵႂႃႇထႅဝ်ၵေႃႈ လႆႈႁိူဝ်ႈမၼ်းထႅဝ် ပီႈသမ်ႉဝႃႈ ပိူၼ်ႈယႃႉၵႂႃႇႁိူဝ်ႈမၼ်းလႅဝ် လႆႈၵေႃႈၸႂ်ႈ ပီႈၼွင်ႉလႄႈ ဢၼ်ၸုမ်းၼွင်ႉပီႈ ဢၼ်ၸုမ်းၶိူင်ႈ ၶၢမ်ႇပဵၼ်သင်ၶူဝ်ၼွင်ႉမူၼ်းလုင်း ဢၼ်ၸုမ်းၶိူင်ႈပီႈ ဢၼ်ၸုမ်းၼိူဝ် ၶၢမ်ႇပဵၼ်သင်ၶူဝ်ၼွႆႉ ၶမ်ႈတေႃႇၼွင်ႉလုမ်းမႃးလုမ်း။ ၼႂ်းတီႈလုင်းသၢင်ႇပီႈဢၼ်ၸဝ်ႈ ၽၢႆႇၶႂၢင်ၵေႃႈ ၼင်ႈပီႈၼႃႈ ၸႃႉ ၸုမ်းမႃးၼင်ႈတၢင်းၼႆႉၼႃႇ သူၸဝ်ႈတွင်းၼႃႇ ၵႂၢမ်းမႃးလၢတ်ႈတုမ်ႉလၢတ်ႈတုမ်ႉ ၵေႃႈၼႃႇ ႁဵတ်းၸိူင်ႉႁိုဝ်လႄႈ ပႆႇယၢၼ်ပႅတ်ႈသူၸဝ်ႈ ပေႃးဝႃႈသုမ်းမႃးလီငႃး ၽူႈယိင်းမၼ်းၼႃႇၼႃႇ ယၢမ်းမိူဝ်ႈၽွင်းၵႆသူလၢတ်ႈမႃး ပႆႇဢဝ်ပႄႉၸႂ်ပႄႉၶေႃးယဝ်ႉၶႄႇၶႃႈ ပၼ်ႇယႃႇဢွၼ်ႇၶမ်းၼွင်ႉပေႃႈလဵင်ႉၵႂၢမ်းၼမ် ပၼ်ႇယႃႇဢွၼ်ႇၶမ်းၼွင်ႉပေႃႈလဵင်ႉၵႂၢမ်းၼမ်လႃႈ ဢေႃႈၼေႃႈ။ ၶဝ်ၵေႃႈၼေႃႈလႃႈ ၶဝ်ပိဝ်ဝႆႉ ယဵမ်ႈၵႆၶဝ်ပိဝ် ပဵၼ်ၸိူင်ႉႁိုဝ်ၵေႃႈ ႁဝ်းၵေႃႈဢမ်ႇယႃႇ ပဵၼ်ၸိူင်ႉႁိုဝ်ၵေႃႈ ႁဝ်းတေပဵၼ်ဝႃႈဢၼ်ၶႂႃ ပၢၼ်ၸၢတ်ႈၵေႃႈ ပေႃးႁၼ်မႄႈႁဝ်းၼႆႉၼေႃႈ ၵႂႃႇသင်ႇမႃးတဝ်ႈၵဝ်ႇၵၼ်ၼႃႇ ပႂ်ႉၵၼ်လႄႈ ပေႃႈၶမ်းသၢင်ႇၶဝ် ပီႈၸွႆႈပေႃႈၼေႃႈ ၵၢင်ၸၢင်ႈသဝ်းၼေႃႈ ၶမ်းသၢင်ႇမႃးတဝ်ႈၵဝ်ႇၵၼ်ၼႃႇ ယၢမ်းလဵဝ်ၼႆႉ ႁဝ်းပဵၼ်လႆႈႁူႉသင်ၶဝ် ပီႈပေႃႈၼၼ်ႉ ယုမ်ႇၼႃႇ ယုမ်ႇၼႃႇၼေႃႈ။ ပီႈၼွင်ႉဢိူၺ်းၼေႃႈ ဢၼ်ၼႆႉတႄႉ တေဝႃႈ ၸၢတ်ႈပၢၼ်ၼႆႉၼႆႉ ပီႈၼွင်ႉၵေႃႈ ၽူႈမႆႈၽူႈလူင်ၵေႃႈ ပိူၼ်ႈဝႃႈ ၽူႈယိင်းပေႃးၶႃႈ ပီႈဢမ်ႇၸၢင်ႈလၢတ်ႈၼႆ ၼွင်ႉယိင်းလၢတ်ႈၶႃႈၼႆ တေမီးၵေႃႉလဵဝ်ၵူၺ်း သင်ဝႃႈပိူၼ်ႈသုမ်းၼွင်ႉယိင်း ပေႃးၶႂ်ႈၶၢႆဢဝ်ၶႃႈ ပီႈၼႆ ၼွင်ႉယိင်းဢဝ်လႆႈၶႃႈ ပီႈၼွင်ႉဢိူၺ်းၼႆ။ ဢၼ်ၼႆႉတႄႉ ပီႈၶႂ်ႈမူတ်းၼမ်ႉၵႂႃႇ ႁွမ်ႁွမ်မီး ႁွမ်ၼၢင်းတႃႇယိင်း ပီႈၵေႃႈလႆႈၶႃႈ ပီႈၼႆ ပီႈလႆႈႁဵတ်းၼင်ႇၵေႃႈလႆႈၼႆ ပီႈတေယိုတ်ႈယွမ်းတၢင်းႁၵ်ႉပီႈလႄႈ ႁဵတ်းၸိူင်ႉပၢၼ် MTA ၶုၼ်သၢင်ၶဝ်ၶျႃႉလႅင်းၼႆလႄႈ ပီႈၶၢမ်ႇၶျႃႉၼႃႈႁိူၼ်းတႃႇယိင်း ၶျႃႉလုၵ်ႈၶျႃႉမေး ပီႈတႄႉ ပီႈဢမ်ႇၸႂ်ႈၶႃႈ။ ၼွင်ႉယိင်းတႄႉ ဢၼ်ႁဵတ်းၸိူင်ႉၸဝ်ႈယွတ်ႈသိုၵ်း ဢၼ်ၸူႉသိုၵ်းၵွၼ်ႇၶႃႈ ပီႈၼႆ ၼွင်ႉဢၼ်ၵူဝ်ၶႃႈ ပီႈၼွင်ႉၶျႃႉလႆႈလႃးလႃးၶႃႈၼႃႈ ပီႈၼႃႈ။ ၼွင်ႉၶႂ်ႈၼေႃႈ ၼွင်ႉၼေႃႈ။ 10 ၵွင်ႈၶျႃႉ 20 ၵွင်ႈၶျႃႉၶႃႈ ပီႈ ပိူၼ်ႈဢၼ်ပိူၼ်ႈမီးႁဝ်းၼႃႈ ႁဝ်းလဵၼ်ႈဝႃႈၼၼ်တႄႉ ၸဝ်ႈၼႆႉ ၵူၺ်းဝႃႈ ပေႃးဝႃႈ ၸၢတ်ႈပၢၼ်ၵူၼ်းၸၢႆးၼႆႉတႄႉ ပီႈ ၼိုင်ႈဢိတ်းၵေႃႈ သူမျၢတ်ႈၶႃႈ ပီႈ ၼိုင်ႈဢိတ်း ၼိုင်ႈသိပ်းၵေႃႈမျၢတ်ႈ 20 ၵေႃႈမျၢတ်ႈၶႃႈၼႆ။ ၼၢင်းယိင်းႁဝ်းၼႆႉ ၸၢမ်းတူၺ်းၶႃႈလႄႈ ပီႈၼႆႉ ပေႃးဝႃႈ သူၵူၼ်းၸၢႆးၼႆႉ သမ်ႉဝႃႈ လွင်ႈၶုၼ်ႁႃသၢမ်သိင်ႇ မီးမေးၼေႃႈ ပီႈ ပေႃးတၢင်းပႄႉၸဝ်ႈၼၢင်းယိင်းႁဝ်းဝႃႈၼႆ သူၵူၼ်းၸၢႆး လွင်ႈၶုၼ်ႁႃသၢမ်သိင်ႇ မီးမေး တၢင်းႁၵ်ႉႁႃၼၢင်းယိင်းႁဝ်းၼႆႉ ဢွၵ်ႇသုတ်းၼႆႉ မီးၽူဝ်ၶႃႈ ပီႈၸၢႆးၼုမ်ႇ။ ၵူၺ်းၵႃႈဝႃႈ လၢႆသေလၢႆတႃႉၵေႃႈၼႆ ၼွင်ႉယိင်းဢမ်ႇႁဵတ်း ဢၼ်ဝႃႈၼၼ်ႉ ၼွင်ႉယိင်းတေၶၢမ်ႇၵတိ ယွၼ်ႉပိူဝ်ႈဝႃႈ ပီႈတႄႉ တေၶၢမ်ႇၶျႃႉလုၵ်ႈၶျႃႉမေး သုမ်းၼႃႈႁိူၼ်းတႃယေးပီႈလႄႈ မႃးယူႇမွင်းၸွမ်းၼွင်ႉၼႆ ပီႈၼႆ ၼွင်ႉမႃးပွႆးမႃးလမ်းၼႆ ၼွင်ႉယိင်းၶဝ်မႃးႁႃငိုၼ်းၶႃႈၼႃႈ ပီႈမႃးႁႃၽဵဝ်ႈၶႃႈ ပီႈၼွင်ႉၵေႃႈ။ ၼွင်ႉ ၼွင်ႉၼၼ်ႉ မႄႈပႆႇၼႃႇမႃး ၶႂ်ႈၵႂႃႇၼွင်ႉၼွၼ်း ၶႂ်ႈၵႂႃႇၼွင်ႉၼွၼ်း ၵႂႃႇၼွၼ်းၼွင်ႉၼေႃႈ ၼွင်ႉပႆႇၶႂ်ႈၵူၼ်း ပေႃးၶႂ်ႈၵၢၼ်ၼႃႇ ပီႈၼႆ။ ဢၼ်ၼႆႉတႄႉ ပီႈၼွင်ႉၵေႃႈၼႆ ၵမ်းၶဝ်ႈသမ်ႉ ၼမ်ႉၽိတ်ႉၵႃႇလိတ်ႉ လႄႈ ၼမ်ႉၽၵ်းတၢင်း လႄႈ ၼမ်ႉငိုၼ်း ၼမ်ႉလၵ်းၵၼ်ၵေႃႈဝႃႈၶႃႈ ပီႈၼွင်ႉဢိူၺ်းၼႆ။ ၼႆႉတႄႉ ပီႈၼွင်ႉၶဝ် ဢမ်ႇႁၵ်ႉၶဝ်ၵေႃႈ ငိူဝ်ႈၶဝ်ယူႇ ပီႈၵေႃႈၼႆ တီႈဝႃႈႁၵ်ႉၵေႃႈ သမ်ႉငိူဝ်ႈၼႆ တီႈၶႃႈၼၼ်ႉ ၵေႃႉၼၼ်ႉၵေႃႈ လူဝ်ႇယဝ်ႉ ၵေႃႉၼႆႉၵေႃႈ ယဝ်ႉ ပီႈၵေႃႈၼႆ ႁၵ်ႉၶႃႈၼႆႉ ႁၵ်ႉၶႃႈၼႆႉ ၵေႃႈႁၵ်ႉၼွင်ႉတႄႉ မိူဝ်ႈပီႈတေၸႂ်ႉ ၸႂ်ႉၼႆႉ ၼႃႈမႃးၶႃႈၼႆ ပီႈၸႂ်ႉၼႆႉ ၼႃႈလႄႈ ၼၢင်းသၢမ်ငိုၼ်းၼႆႉ ၼွင်ႉယိင်းမွၵ်ႇဝႆႉ ၸဵမ်မိူဝ်ႈၵၢင်ဝၼ်းၶႃႈ ပီႈ ပိူၼ်ႈၶႂ်ႈသွင်သုမ်းသွင်ၵွႆးၼေႃႈၶႃႈ လုၵ်ႈပီႈၵေႃႈ။ လႄႈ ၸဝ်ႈၶႃႈမၼ်းၼႃႇ ပႆႇထၢမ်ၵေႃႉလႂ်ၵွႆးၼႃႇ ပီႈၼႃႇ။ ပီႈလႆႈလၢတ်ႈ ၽူႈလၢတ်ႈၵၼ်ၼႆႉ ပီႈၵေႃႈမေႃလၢတ်ႈၼေႃႈ ၼွင်ႉၼေႃႈ ပီႈမေႃႁဵတ်းၵၢၼ်မေႃႁဵတ်း။ ဢၼ်ၼႆႉတႄႉ ပီႈၼွင်ႉ ၼွင်ႉတေလၢတ်ႈၵႂၢမ်းၵေႃႉလဵဝ် တေၵႂၢမ်းၼွင်ႉတေလၢတ်ႈၵွၼ်ႇၶႃႈၼႃႇၼႆႉ ၼွင်ႉတေလၢတ်ႈၵွၼ်ႇ ၼွင်ႉတေၶႂ်ႈလၢတ်ႈဢဝ်ဝႆႉၶႃႈ မၼ်းႁိုဝ်ၶႃႈ ပီႈၼွင်ႉဢိူၺ်းၼႆၼေႃႈ။ မိူဝ်ႈလဵဝ်ၼႆႉ တူၺ်းၵႂႃႇၵႃႈၼႆႉ သိုဝ်ႈသိုဝ်ႈၶႃႈၼေႃႈ။ ဢၼ်ပဵၼ်ၸႂ်ၼၢင်းတၢင်ႇၶမ်းၼႆႉ သူတၢင်းၼႆႉ၊ ဢၼ်ပဵၼ်ၸႂ်ပီႈၸၢႆးၼုမ်ႇၼႆႉ သူတၢင်းပုၼ်ႉ။ ပႃႈႁဝ်းဢၼ်ၼၼ်ႉၵႃႈၼၼ်ႉၼၼ်ႉၼႆႉ ပဵၼ်ၸႂ်ၽႂ်ၵေႃႈ ယူႇသိုဝ်ႈသိုဝ်ႈၶႃႈၼႃႈ။ သူတၢင်းၼႆႉ ဢိင်ၵွမ်ႇပဵၼ်ဢၼ်သုမ်းပုၼ်ႉၼႆႉလႄႈ ၶႃႈလႆႈဝႆႉတၢင်းၵႂႃႇဢိတ်းၶႃႈၼႃႈ။ ၶဝ်ဝႃႈ ထုၵ်ႇလီၼၢင်းတၢင်ႇၶမ်းတေလႅၼ်ႈ ပီႈၸၢႆးၼုမ်ႇတေလႅၼ်ႈၵွၼ်ႇႁူဝ်ၼႆ။ သူဢိတ်းဝႆႉပၼ်တၢင်းဢိတ်းၶႃႈၼႃႈ။ သူတၢင်းဢိတ်းၶႃႈ ဢိတ်းၶႃႈ။ သူတၢင်းၼႆႉ ၶဝ်ဝႃႈၵႃႈၼၼ်ႉၼႆႉ ဝႆႉတၢင်းဢိတ်းၶႃႈၼႃႈၼႆ။ ပီႈၸၢႆးၼုမ်ႇတႄႉ မေႃလၢတ်ႈ တေႁဵတ်းၵႂၢမ်းဢဝ်ၼႆဝႃႈ။ ယွၼ်ႉပိူဝ်ႈႁဝ်းၼၢင်းယိင်းၼႆႉတႄႉ ႁတ်းႁၢၼ် ႁတ်းႁၢၼ်သေလၢႆတႃႉၵေႃႈ ဢမ်ႇၶႂ်ႈပၼ်ပိူၼ်ႈထၢင်ႇလႄႈ ၸၢတ်ႈပၢၼ်ၼၢင်းယိင်း ၼွၼ်းၵွမ်ႇၽူဝ်သွင်ၵေႃႉၼႆႉ ဢမ်ႇၶႂ်ႈပဵၼ်။ လွင်ႈတၢင်းႁတ်းႁၢၼ်ၼၢင်းယိင်းၼႆႉတႄႉ သင်ၸိူဝ်ႉမၼ်းၸၢင်ႈဢၼ်ၸိူဝ်းၵေႃႉၵေႃႈ ၽူဝ်ၸႂ်ၼၢင်းတၢင်ႇၶမ်းၼႆႉ ၶႂ်ႈထၢင်ႇၼႄပီႈၸၢႆးၼုမ်ႇၵွၼ်ႇ။ ၵူၺ်းၵႃႈ ၶႂ်ႈထၢင်ႇၼႆၼႆသေလၢႆတႃႉၵေႃႈၼႆၼေႃႈ။ ပီႈၸၢႆးၼုမ်ႇၶဝ်တႄႉ ပဵၼ်ၵူၼ်းၸၢႆးၶႃႈၼႃႇ ၶႃလူင်ဢမ်ႇသမ်ႉလႆႈၵေႃႈ မၢၵ်ႇၵၢမ်ႇလွတ်ႈထူၼ်ႈၶႃႈ။ ဢၼ်ၼႆႉတႄႉ သူပဵၼ်တူဝ်ႁႃလဵင်ႉၼၢင်းယိင်းၶႃႈၼႃႇ၊ 10 ၵေႃႉၵေႃႈ ပဵၼ်ၶဝ်ႁႃလဵင်ႉ၊ 20 ၵေႃႉ ပဵၼ်ႁႃလဵင်ႉၶႃႈ။ ၼွင်ႉယိင်းတႄႉ ပဵၼ်ၼၢင်းယိင်းၶႃႈၼႃႇ၊ ပီႈဢဝ်ၽူဝ်ၼွႆႉၽူဝ်ၼၢင်းၼႆၼေႃႈ။ ၵႃႈပၢၼ်တေႃႈလဵဝ်ၼႆႉ ယႃႈၽိုၼ်ႇ ၽႃႈယႃႈၽိုၼ်ႇ သမ်ႉမႃးမဝ်းၵျႃႉ၊ ယႃႈမႃႉ သမ်ႉမႃးမဝ်းပျေႃႇၼႆ ၼွင်ႉယိင်းႁႃလဵင်ႉလႆႈၶႃႈ။ ၼမ်ႇပၢတ်ႈ 1 ပဵၼ်လဝ်ႈၶႃႈ ပီႈဢိူၺ်း။ ၼမ်ႇပၢတ်ႈ 2 ၼႆႉ ပဵၼ်ယႃႈလမ်ၶႃႈ။ ၼမ်ႇပၢတ်ႈ 3 ပဵၼ်ယႃႈမႃႉ၊ ၼမ်ႇပၢတ်ႈ 4 ၼႆႉ ယႃႈၽိုၼ်ႇ။ လိူဝ်သေၼၼ်ႉ ၵႃႈၽၵ်းသီႇမဵဝ်း ၶဝ်ႈၽၵ်းသီႇမဵဝ်းၶႃႈ ပီႈၼႆႉ ၶဝ်ႈဢေႇ ၼမ်ႉၽိတ်ႉဢေႇ ၽၵ်းၶူဝ်ႈ ၼမ်ႉၽၵ်းသီႇမဵဝ်း။ ပေႃးဝႃႈ ၸၢတ်ႈပၢၼ်ၼၢင်းယိင်းၼႆႉ တေလႆႈႁႃလဵင်ႉၵူၼ်းၸၢႆးၼိုင်ႈၵေႃႉၼႆႉ ပႅတ်ႇမဵဝ်း ၼွင်ႉႁႃလဵင်ႉလႆႈ ၼွင်ႉယိင်းဢဝ်ၽူဝ်ၼွႆႉၶႃႈ ပီႈၼႆႉ။ ၶႃႈ ပီႈၼွင်ႉလၢတ်ႈတူၺ်း ၶႃႈ လၢတ်ႈတူၺ်းၶႃႈ။ ပဵၼ်ၸႂ်ၽႂ်သုတ်းဢိတ်းၶႃႈၼႃႈ သုတ်းဢိတ်းၶႃႈၼႃႈ။ ၸႂ်ဢၢၼ်ႇၶမ်းဢိူဝ်ႈလွင်ႈ ၸႂ်ဢၢၼ်ႇၶမ်းဢိူဝ်ႈ ၶႂ်ႈၶျူပ်း ၶႂ်ႈၵႃႈမႃး ၽၢတ်ႇယၢၼ်ႁဝ်း။ ဢမ်ႇဢဝ်ၶႃႈ ပီႈၼွင်ႉဢိူၺ်း ဢမ်ႇဢဝ်ၶႃႈ ၵူၼ်းႁူႉၵူၼ်းမီး ပီႈဢဝ်ဢၼ်ၼွင်ႉၸမ်ၶဝ်ႈမႃး ၵူၼ်းဢဝ်ပီႈၼွင်ႉၶဝ် မိူဝ်းၼႂ်းပွႆးၼႂ်းလၢမ်းၼႆႉ ၼွင်ႉယိင်းၶၢမ်ႇသေ လူႉၶႃႈ ပီႈဢိူၺ်းၼႃႇ။ ၼႆႉလႄႈ ၸမ်ၶမ်းဢိူၺ်း ပီႈပႃႇႁဵဝ်ႈ ၵူၼ်းၵူတ်ႉၽူဝ်ၵူၼ်းမေးၼႆႉ ပိူၼ်ႈဢမ်ႇႁဵတ်းဝႆႉ လွင်ႈလွတ်ႈသူလွတ်ႈ ႁႂ်ႈပဵၼ်ၸိူင်ႉႁိုဝ်ၵေႃႈပဵၼ် ႁႂ်ႈၶဵၼ်ၸိူင်ႉႁိုဝ်ၵေႃႈၶဵၼ် လႆႈၶမ်းမႃး ၼုမ်ႇၼုမ်ႇဝၢၼ်ႇၼုမ်ႇသႅင် ၵေႃႈမီးႁိူၼ်းၼႃႇလဝ်ႈ။ သူၵူၼ်းၸႂ်လႄႈ သူလႅၵ်ႈဢဝ်ပီႈ ၼႆႉၼၼ်ႉ မီးႁိူၼ်းၸုမ်းသုမ်းၼၼ်ႉၶႃႈ ယွၼ်ႉပိူဝ်ႈၶၢမ်ႇသူလႅၵ်ႈဢဝ်ၼၼ်ႉၶႃႈ ပီႈၼွင်ႉၼေႃႈ။ ၵူၼ်းၸႂ်လႄႈ ႁိုဝ်ၵေႃႈ ပေႃးပႆႁိူၼ်းသူ ပီႈၼိုင်ႈဝႆႉ သူၵေႃႈလႅၵ်ႈဢဝ်ၶႃႈ ပီႈၼိုင်ႈၼႆႉ။ ႁဝ်းတႄႉ ႁဝ်းတႄႉ ပဵၼ်ၸိူင်ႉႁိုဝ်ၵေႃႈ ၵမ်ႇမၼႃႇမႅၼ်ႈ ဢေႃႈ ၵမ်ႇမၼႃႇၵႅၼ်ႇၼေႃႈၼေႃႈ ဢေႃႈ ၵမ်ႇမၼႃႇမႅၼ်ႈသၢင်ႈတေႃႇ ပေႃးပိူၼ်ႈတင်းၵႂၢမ်းၸႂ်ႁၵ်ႉႁဝ်း မူၼ်ႈပျေႃႇပျေႃႇ ဢၼ်တေႃႇပဵၼ်လုၵ်ႈမေးတႄႉ ၼုင်ႈပီႈႁွမ်ၼႄး တႆးၼႄးၼိူဝ် ၼုင်ႈပီႈႁွမ်ၼႄး ၽိတ်းၼႄး ၼေႃႈ ၼွင်ႉၼေႃႈ ၼွင်ႉၼေႃႈ။ ပီႈၼွင်ႉဢိူၺ်း ၼႆႉ ၽိူဝ်ႇလႆႈယႃႉၼႃႈ ႁိူၼ်းပိူၼ်ႈတႆး ယႃႉမူတ်းသူၼ်ၶႃႈ လႆႈၵိၼ်ပီႈၼွင်ႉ သင်မူတ်းသူၼ်ၼႆႉ ၼမ်လၢႆၸဵပ်းၶႃႈ ၼႆ ပီႈၼွင်ႉၵေႃႈ ယႃႉမူတ်းသူၼ်ၼႆႉ ယႃႉၼႃႈႁိူၼ်းပိူၼ်ႈၶႃႈၼႃႈ။ ယႃႉၼႄ ၸၢင်ႈၶမ်းဢိူၺ်း ၼွင်ႉပီႈႁၵ်ႉတႄႉ ၶႂ်ႈပဵၼ်ၸိူင်ႉႁိုဝ်မၼ်း မႃးပဵၼ်ၼႃႈပဵဝ်ႇ ၶႂ်ႈၶဵၼ်ၸိူင်ႉႁိုဝ်မၼ်းၶဵၼ် ၶႂ်ႈပဵၼ်ၸိူင်ႉႁိုဝ် လူင်လၢင်လူင်တႃတၢင်းၼွၼ်း လိူင်ႈၵူၼ်းၼွႆႉ ပၼ်ပဵၼ်မႃး ယၢင်ႇယၢပ်ႇၼႃႇ ယၢပ်ႇၵမ်ႇၽႃႇ မႂ်းၵေႃႈတၢင်ႇႁဵတ်းလႃႈ ဢၼ်သၢင်ႈဝႃႈၼႆ တီႈၼွင်ႉပီႈဢိတ်း လူၼေႃႈသူဢိူၺ်း။ ပီႈလူႇၶႃႈ ပီႈလူႇၼႆႉ ပေႃးမၼ်းမီးဝႃႈၼႃႇ ၵႃႈၼႆႉ ပီႈလူႇၼႆႉ ၵေႃႈမႃးလၢႆးၵၢၼ်တၢင်ႇယၢင်ႇမႃး ၶႃႈလႄႈ ပီႈလူႇယၢင်ႇမႃး ၶႃႈလႄႈ ပီႈလူႇၼႆႉ။ ႁၼ်ႁၢင်ႈဢီႈပီႈၼေႃႈ ႁၼ်ႁၢင်ႈဢီႈပီႈၼေႃႈ ၼွင်ႉယိင်းဝၢႆးပီ ၵမ်းၶေႃလဵဝ်ၵေႃႈ ယင်းမႃးထိုင်ၶႆႈမိူဝ်းၼႃႇပီႈ ၵမ်းၶေႃသွင်ၵေႃႈ ၶမ်းၼွင်ႉထိုင်ၶႆႈမိူဝ်း ၶႆႈမိူဝ်း ၶႂ်ႈယၢမ်ႈပဵၼ်ၸႂ်ပီႈတႆး ဝၼ်းၶိုၼ်း တူၺ်းၼွႆႉ။ ၼႆႉၼႆႉ ၼွင်ႉပီႈဢၢမ်းၸႂ်ၼွင်ႉၼႃႇၼႃႇ ၼွင်ႉပီႈၼေႃႈ ၼွင်ႉပီႈဢၢမ်းၸႂ်ၼွင်ႉၼႃႇၼႃႇ ၵမ်ႇၽႃႇမိူင်းလူင် ႁဵတ်းၸိူင်ႉႁိုဝ်ၼႆၼႃႇ ဢေႃႈ ၼိုင်ႈၵမ်း ၼိုင်ႈၵမ်း ၼွင်ႉၶမ်းပီႈပေႃႈ လၢႆးၵၢၼ်ၵႂႃႇ တေၶႃႈၼႂ်းပီႈၸႂ် ႁၢင်ႈပွမ်ပေႃးၶႂ်ႈမေႃ။ သဵၼ်ႈၸႂ်ပီႈၼွင်ႉတႄႉ ပေႃးႁၵ်ႉၵၼ်ၵေႃႈ ပေႃးႁၵ်ႉၵၼ်ၵေႃႈ သူႁႅၼ်းတုၵ်ႉၶူဝ်း တုၵ်ႉလဵင်ႉယႃႉသေလႄႈ ဝၢင်းပီႈၼႆႉ ပဵၼ်ဝၢင်း ပီႈၶၢဝ်ၼၼ်ႉ ပီႈၶႂ်ႈၽႅဝ်ထုင်ႉမိူင်း ဢိူင်ႇလႆႈၽႅဝ်တူဝ်ၼၼ်ႉ ၽႅဝ် ၶႂ်ႈၵႂႃႇၽႅဝ်ထုင်ႉမိူင်း ဢိူင်ႇလႆႈၵေႃႈၼေႃႈ ၼႃႇသူဢေႃႈ ႁႂ်ႈမၼ်းၽႅဝ်ၵႂႃႇ ၵႂႃႇၼေႃႈ။ ၼွင်ႉယိင်းယၢမ်းတၵ်ႉၽူဝ်ၶႃႈ လူးပီႈၵေႃႈၼႆႉ ဢၼ်ၼႆႉ လၵ်ႉၽူဝ်ၼႆႉ ပိူၼ်ႈဝႃႈ လီလၵ်ႉၶႃႈဝႃႈ ပီႈလၵ်ႉတၢင်းလူင်ၼႆႉ လီလၵ်ႉၽူဝ်ၼႆႉ ထႅင်ႈၼွင်ႉယိင်းလၵ်ႉလႆႈၶႃႈ ပီႈဢိူၺ်း။ ၼႆႉၼႆႉ ၸၢမ်ၶမ်းၼွင်ႉၵမ်းလႆႈၵေႃႈ ဝႃႈၼွင်ႉတေမိူဝ်းၼေႃႈ ပေႃးဝႃႈၼွင်ႉမိူဝ်းၵေႃႈ မိူဝ်းယူႇလီၵိၼ်ဝၢၼ် ၵႃႈလိၼ်ၶႅၼ်းၼႆႉ ၽီၵၢင် သလၢင်းယဵၼ်တူဝ် ႁူဝ်ၸႂ်ၼၢင်းယိင်း ယႃႇပေမိူၼ်လိင်းၼႂ်းပွႆး ဝတ်ႉၵႃႈၶဝ်ႈၵူမ်ႈ မႃးတွႆႇတွႆႇ လမ်ပွႆး ၸူးႁၵ်ႉ ပိူၼ်ႈၸၢင်ႈပီႈၼွင်ႉ ယႃႇပေႁၢမ်ႈလိုမ်း တၼ်းၼႃႇသူ။ ၼႆႉၵေႃႈ ပီႈၼွင်ႉၶဝ် ၸွမ်းၵႃႈၸွမ်းလူင်ၼၼ်ႉၼႆႉ ၸႂ်ယဝ်ႉပီႈၵေႃႈၼႆႉ ဢၼ်ၼႆႉ ဢၼ်ၼႆႉဝႃႈ မႃးႁၼ်ၵၼ်ၼႂ်းပွႆးၼႂ်းလၢင်း ၵုမ်ႇၼႆႉ ပဵၼ်ၸွမ်းၵႃႈတၢင်းယၢပ်ႇၽိုတ်ႇ သင်ၸဝ်ႈၼႆႉ ၶႄႉၵဵၼ်ႇၵွင်ႈမီးၸႂ်ယဝ်ႉၼႆ ပီႈၼွင်ႉၼေႃႈၼႆႉ။ ၼႆႉၼႆႉ ၸၢမ်ၶမ်းပီႈ ပေႃးၼွင်ႉမိူဝ်းၵေႃႈ ပီႈမိူဝ်းသေလွႆးလွႆးၼႃႇပီႈ မိူဝ်းယုမ်ႇတေႃႇယႃႈပီႈ ပုင်ႇပွႆးၵေႃႈ တေႁႂ်ႈမႃးၼႂ်းၵုမ်ႇပႃး ယႃႈဢိတ်းၼႃႇလူး ပေႃးၼွင်ႉဢၼ်ပီႈ မိူဝ်းယုမ်ႇတေႃႇလႅင်ၵူဝ်မၢႆ ပေႃးတူၼ်ႈႁိူၼ်းသူ ၼႆၵေႃႈ ၶမ်းမိူဝ်းတေႁႂ်ႈမႃးၼႂ်းၵုမ်ႇပႃး ပီႈၼွင်ႉမႃးသင်ႇသေဢိတ်းၼႃႇပီႈသေ။ ယႂ်ႇမႄႈသၢင်ၶမ်း ဢိူဝ်ႈ ၼွင်ႉပေႃးတေတူၺ်းၸႂ်ပီႈၼုင်ႈတႄႉ ၶိုတ်းၼႆႉၵေႃႈ ဢမ်ႇၶႂ်ႈပၼ်ၼွင်ႉဢွၵ်ႇ ၵဵမ်ႇတွၵ်ႇလွင်ႈၸိၵ်းၸႅင်ႈ တူဝ်မႅင်းၸဝ်ႈယၢႆး တူဝ်ၸဝ်ႈၸဝ်ႈယၢႆးၵေႃႈ တၢႆပဵၼ်ၽေး ပၼ်လဵၵ်းၼၢင်းမႄႈယၢင်းၶုၼ်မိူင်း ပိူင်လွႆဢႃႈ ၽၢတ်ႇသေဢိတ်းၼေႃႈ ပီႈသေဢိတ်း။ ပီႈၶႂ်ႈၶၢမ်ႇဢဝ်ငရၢႆးၶႃႈၼႆ ပီႈၼႆႉ ပေႃးပီႈၶၢမ်ႇဢဝ်ငရၢႆးၼႆႉ မိူဝ်ႈၸၢင်ႈပဵၼ်ၼင်ႇၶႃႈလႃႇၼႆႉၼေႃႈ။ ပီႈၶႂ်ႈတိၵ်းယၢပ်ႇ ၽၢတ်ႇဢဝ်တၢင်းႁၵ်ႉ ၼင်ႇၼၼ် ပိူၼ်ႈလုၵ်ႉပိူၼ်ႈလႅဝ်လႆႈ ပီႈၼႆႉ လဵပ်ႈမိူင်းၵၢင်ၶႃႈ ပီႈ လဵပ်ႈမိူင်းၵၢင်ၶႃႈ ပီႈၼွင်ႉ ဢိူဝ်ႈ ၸိူဝ်းၸၢင်ႈၶႃႈလႄႈ ပီႈ။ ပေႃးၼွင်ႉမိူဝ်းပဵၼ်ႁဝ်းယဝ်ႉ ပေႃးၼွင်ႉၶမ်း ပီႈမိူဝ်းပဵၼ်ႁဝ်းယဝ်ႉ လူင်းဢႃႈပီႈ တေယၵ်ႉၵူၺ်းၼႃႇ ၽႂ်လႃႇ ၸင်ႇႁႂ်ႈပေႃးလႆႈလူၼ်ႉၼွင်ႉၶမ်း မၼ်းသၢင်ႈၼမ်ႉတူၵ်းတၢၵ်ႇ ၵမ်းၼႆႉ မၼ်းမၢတ်ႇၸႂ်မၢတ်ႇၶေႃး ပီႈၼွင်ႉၵေႃႈလႅဝ် ၵမ်းၼႆႉ မၼ်းမၢတ်ႇၸႂ်မၢတ်ႇၶေႃး ပီႈၼွင်ႉၵေႃႈလႅဝ်ၼေႃႈ ႁၵ်ႉၼေႃႈ ႁၵ်ႉၼေႃႈ လႆႈဢဝ်ၸၢင်ႈၶမ်းမၼ်းၼေႃႈ ပေႃးတေလႆႈၼႂ်းၼၼ်ႉ ၵူႈဝၼ်း ၵူႈဝၼ်း။